ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆႉ ဢဝ်တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၵႂႃႇၼႆႉ မၼ်းမီးဢၼ်လႂ်ၽွင်ႈလႃႇၼႆ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ မိူၼ်ၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉယႃႇပေဢွၵ်ႇလႄႈၼႆၵေႃႈဢမ်ႇဝႃႈလႆႈ ဢွၵ်ႇယဝ်ႉယႃႇပေၶဝ်ႈလႄႈၼႆၵေႃႈဢမ်ႇဝႃႈလႆႈ ပွင်းယဝ်ႉယႃႇပေဝႅပ်ႈလႄႈၼႆၵေႃႈဢမ်ႇဝႃႈလႆႈ ဝႅပ်ႈယဝ်ႉယႃႇပေပွင်းၶိုၼ်းလႄႈၼႆၵေႃႈဢမ်ႇဝႃႈလႆႈ။ သင်ဝႃႈပေႃးၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၵေႃႈတၢႆဢႃႈ။ ပေႃးဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၶိုၼ်းၵေႃႈတၢႆဢႃႈ။ ပေႃးတၢႆယဝ်ႉၵေႃႈသမ်ႉလူဝ်ႇၵိူတ်ႇ ပေႃးၵိူတ်ႇယဝ်ႉသမ်ႉလူဝ်ႇတၢႆ ၸင်ႇဝႃႈ ၵိူတ်ႇတၢႆ ၵိူတ်ႇတၢႆ။ သင်ဝႃႈလွင်ႈၸွမ်းဝၼ်းလင်ၼၼ်ႉ ႁဝ်းလႆႈႁဵတ်းလွင်ႈတၢင်းၵိူတ်ႇ ၵိူတ်ႇတၢႆတၢႆ တၢင်းၼႃႈၼၼ်ႉၼႆၵေႃႈ ပေႃးႁဝ်းဢမ်ႇႁူႉၼႆၵေႃႈ ႁဝ်းသမ်ႉတေလႆႈတၢႆယဝ်ႉၵိူတ်ႇထႅင်ႈ။ သင်ဝႃႈလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ ဢိူဝ်ႈ ႁဝ်းဝႃႈတုၵ်ႉၶၼႃႇ ၶၢၼ်ၸႂ်ၼႃႇ ၵိူတ်ႇမႃးၽဝၸၢတ်ႈပၢၼ်ၼႆႉၼႆႉ ပေႉလိူဝ်ဢူၵ်းလိူဝ်ၸႂ်ၼႃႇၼႆႉ ဢၼ်ၼႆႉမၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်း။ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ လုၵ်ႉတီႈၸႃႇတိ ၵိူတ်ႇၶိုၼ်ႈမႃးၼႂ်းတွင်ႉ။ ၵွပ်ႈပိူဝ်ႈဢၵျွင်းႁဵတ်ႇမၼ်းပဵၼ်လွင်ႈတၢင်းၵိူတ်ႇယဝ်ႉၼႆၵေႃႈ ဢၵျူဝ်းမၼ်းၼၼ်ႉၼႃႇ ပဵၼ်လွင်ႈတၢင်းထဝ်ႈ။ ပေႃးမီးၵိူတ်ႇၵေႃႈမီးထဝ်ႈ။ ၵွပ်ႈပိူဝ်ႈဢၵျွင်းၼၼ်ႉမၼ်းမီးထဝ်ႈၼႆၵေႃႈ ဢၵျူဝ်းၼၼ်ႉမၼ်းတိုၼ်းမီးၸဵပ်း လွင်ႈတၢင်းၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဢမ်ႇဝၢၼ် ယေႃးၵႃႇၸႂ် 32 ယေႃးၵႃႇသူပ်း 32 ယေႃးၵႃႇတူဝ် 32 လုၵ်ႉတီႈၸႂ်မႃး တင်းသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ ၸွင်ႇႁဵတ်ႇႁၢၵ်ႈငဝ်ႈ မၼ်းၸဵပ်းမႆႈၶႆႈၼၢဝ်မႃးယဝ်ႉၼႆၵေႃႈ ဢၵျူဝ်းၼၼ်ႉ တိုၼ်းႁူႉဝႃႈတေလႆႈတၢႆ။ ၼႆႉ မၼ်းမီးလွင်ႈတၢင်း ပေႃးဝႃႈ မီးလွင်ႈတၢင်းၵိူတ်ႇၵေႃႈ တိုၼ်းထဝ်ႈ၊ ပေႃးမီးလွင်ႈတၢင်းထဝ်ႈၼႆၵေႃႈ တိုၼ်းၸဵပ်းမႆႈၶႆႈၼၢဝ်၊ မီးလွင်ႈတၢင်းၸဵပ်းမႆႈၶႆႈၼၢဝ်ၼႆၵေႃႈ တိုၼ်းတေမီးလွင်ႈတၢင်းတၢႆ၊ မီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ တိုၼ်းတေမီးလႆႈလွင်ႈတၢင်းၽၢတ်ႇယၢၼ်ၵၼ်၊ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆ။ ၼႆႉပဵၼ်တုၵ်ႉၶ ႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ။ ႁဝ်းသမ်ႉၶိုၼ်းဝူၼ်ႉထတ်းသၢင်တူၺ်း ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ဢၼ်ပျေႃႇၼႆႉၼမ်ႁႃႉ၊ ဢၼ်ၶၢၼ်ၸႂ်ၼႆႉၼမ်ႁႃႉ၊ ဢၼ်ႁိူဝ်ႉၼႆႉၼမ်ႁႃႉ၊ ဢၼ်ဢမ်ႇႁိူဝ်ႉၼႆႉၼမ်ႁႃႉ၊ ဢၼ်ၼၵ်းၼႆႉၼမ်ႁႃႉ၊ ဢၼ်ဝဝ်ၼႆႉၼမ်ႁႃႉ၊ ဢၼ်မႆႈၸႂ်ၼႆႉၼမ်ႁႃႉ၊ ဢၼ်ဢမ်ႇမႆႈၸႂ်ၼႆႉၼမ်ႁႃႉၼႆႉ ႁဝ်းတႅၵ်ႈၼိူင်းလႆႈ။ မၼ်းတိုၼ်းႁူႉဝႃႈ မၼ်းတိုၼ်းၼမ်မူတ်းတိၵ်းတိၵ်းၵၼ်ၼႃႇ။ ဢၼ်ၼမ်ၼႆႉ မၼ်းမီး တင်းဝၼ်းတင်းဝၼ်းၼႆႉ ႁဝ်းဝႅၵ်ႇၵွင်ၼၵ်းလူင်ၶၼ်ႇထႃႇ ဝႅၵ်ႇၶိုၼ်ႈဝႅၵ်ႇလူင်းၵူႈဝၼ်းၼႃႇ။ မၼ်းပဵၼ်ၵွင်ၼၵ်းလူင်ဢႃႈ။ တူဝ်ႁဝ်းဢၢင်ႈၵူၺ်းၵေႃႈ ပေႃးၼၵ်းယဝ်ႉဢႃႈ။ ပေႃးႁဝ်းၵႂႃႇဝႅၵ်ႇပိူၼ်ႈထႅင်ႈ ၶႅၼ်းၼၵ်းထႅင်ႈ ႁႃမိူဝ်ႈဝဝ်ဢမ်ႇမီးပွၵ်ႈ ၵုမ်ႇၵၼ်ၼၵ်းဢဝ်တိၵ်းတိၵ်းဢႃႈ။ ဢၼ်ၼႆႉၵေႃႈ ပိူဝ်ႈဝႃႈ မၼ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ဢၼ်ဝႃႈမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ တေလႆႈဝႃႈ ပဵၼ်ၽွၼ်းဢၵျူဝ်းၶွင်တုၵ်ႉၶ ႁွင်ႉဝႃႈတုၵ်ႉၶသဵတ်ႈၸႃႇ။ တုၵ်ႉၶတီႈဢၼ်မၼ်းမီးတႄႉ ဢၼ်ၼႆႉမၼ်းထူပ်းလႆႈၵၼ်ၵူႈၵေႃႉၼႃႇ။ ၵူၼ်းႁဝ်းၵူႈၵေႃႉၼႆႉ ႁဝ်းၵေႃႈၵိူတ်ႇမႃးၼႂ်းတွင်ႉၵၼ်ၵူႈၵေႃႉ။ ဢမ်ႇၸႂ်ႈဝႃႈၵိူတ်ႇၼိူဝ်တူၼ်ႈမႆႉ ဢမ်ႇၸႂ်ႈဝႃႈၵိူတ်ႇတီႈလႂ်မႃး ဢမ်ႇၸႂ်ႈယူႇယူႇၽုတ်းဢွၵ်ႇမႃးႁင်းၵူၺ်း မၼ်းဢမ်ႇၸႂ်ႈ။ ၵိူတ်ႇမႃးၼႂ်းတွင်ႉ ယူႇႁင်းၽႂ်ႁင်းမၼ်း။ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ မၼ်းတေတုၵ်ႉၶပေႃးၵႃႈႁိုဝ်။ ၵမ်းၼႆႉ ထိုင်တီႈၵိူတ်ႇမႃးယဝ်ႉသမ်ႉထဝ်ႈ မၢင်ၽဝ်ႇမၢင်ပွၵ်ႈသမ်ႉႁူႉဝႃႈ ပေႃးဢမ်ႇၸႂ်ႈ သၢၵ်ႈ 60-70 ၼႆႉ ဢမ်ႇပႆႇဝႃႈထဝ်ႈ ဢမ်ႇၸႂ်ႈ။ ၵိူတ်ႇမႃးဝၼ်းၼိုင်ႈၵေႃႈ ထဝ်ႈလိူဝ်ၵူၼ်းယူႇၼႂ်းတွင်ႉၼၼ်ႉၼႃႇ။ ႁွင်ႉဝႃႈထဝ်ႈဢၼ်ၼၼ်ႉ။ ၵူၼ်းယူႇၼႂ်းတွင်ႉတိုၵ်ႉၼုမ်ႇမူႇ ပေႃးၵိူတ်ႇမႃးၵေႃႈထဝ်ႈယဝ်ႉဢႃႈ။ ႁဵတ်းသင်လႄႈဝႃႈပဵၼ်တုၵ်ႉၶၼႆ ၵွပ်ႈဝႃႈမၼ်းဢမ်ႇၸၢင်ႈၶွမ်ႈ မၼ်းတေလႆႈၼွၼ်းငၢႆဝႆႉ။ မိူဝ်ႈမၼ်းၶႂ်ႈၵိၼ် မၼ်းၵေႃႈႁႆႈ တွင်ႉမႆႈမႃး။ ပေႃးၵိၼ်ယဝ်ႉ ဢိမ်ႇယဝ်ႉၼႆ သမ်ႉၶီႈယဵဝ်ႈၼႆၵေႃႈ ယူႇယၢပ်ႇ ၵေႃႈသမ်ႉႁႆႈထႅင်ႈ။ ႁႆႈၵိၼ်ႁႆႈၶီႈၼၼ်ႉၼႃႇ ႁႆႈၵိၼ်ႁႆႈၶီႈႁႆႈယဵဝ်ႈ။ ပေႃးၵိၼ်ယဝ်ႉၶီႈယဵဝ်ႈ တုၵ်ႉၶလူး။ ၼွၼ်းၸႄႈၶီႈၸႄႈယဵဝ်ႈဝႆႉၵေႃႈ မၼ်းၶၢၼ်ၸႂ်လူး။ ၸင်ႇတေႁွင်ႉႁႆႈ။ ပေႃးႁွင်ႉႁႆႈယဝ်ႉၼႆၵေႃႈ တေလႆႈပဵၼ်ႇပၼ် ၸင်ႇတေသၵ်ႉသႃႇဢိတ်းၼိုင်ႈ။ မၢင်ပွၵ်ႈဢဝ်ၼွၼ်းယူႇ တင်းဝၼ်းတင်းဝၼ်းၵေႃႈ ဢမ်ႇတၢင်ႇၼိူင်ႇလႆႈဢႃႈ၊ မၼ်းၵေႃႈၶၢၼ်ၸႂ်ၼႃႇ လုၵ်ႈဢွၼ်ႇ။ မၼ်းၵေႃႈၵူၼ်ႉၶိုၼ်ႈမိူၼ်ႁဝ်းၼင်ႇၵဝ်ႇဢႃႈ၊ ၵူၺ်းၵႃႈ မၼ်းဢမ်ႇၸၢင်ႈလၢတ်ႈ လိူဝ်သေဝႃႈႁႆႈၵူၺ်း၊ လိူဝ်သေႁွင်ႉႁႆႈၵူၺ်း။ လိူဝ်သေႁွင်ႉႁႆႈၼႆႉ မၼ်းဢမ်ႇၸၢင်ႈလၢတ်ႈဢႃႈ။ ၼႆႉ ႁဝ်းဝႃႈလုၵ်ႈဢွၼ်ႇ ပေႃးဢဝ်ဝၢင်းဝႆႉ ၼွၼ်းဝႆႉတိၵ်းတိၵ်းၵေႃႈ ဢမ်ႇလႆႈ၊ မၢင်ပွၵ်ႈၵေႃႈ လႆႈသႂ်ႇၵူႇ၊ မၢင်ပွၵ်ႈၵေႃႈ သႂ်ႇၵူႇၵေႃႈ မၼ်းၵေႃႈသမ်ႉၵူၼ်ႉၶိုၼ်ႈမႃးၼင်ႇၵဝ်ႇ၊ သမ်ႉတေလႆႈဢုမ်ႈႁွပ်ႇပၼ် ႁဵတ်းၸိူင်ႉၼႆၼႃႇ၊ ၵမ်းဢုမ်ႈဢေႃႈ ၵမ်းဝၢင်းဢေႃႈ ၵမ်းသႂ်ႇၵူႇဢေႃႈ ၼင်ႇႁိုဝ်လႄႈ မၼ်းတေသၵ်ႉသႃႇၼၼ်ႉ။ ပေႃးဝႃႈမၼ်းၵူၼ်ႉမၼ်းၶိုၼ်ႈမႃးၵေႃႈ မၼ်းႁႆႈတိၵ်းတိၵ်းဢႃႈ။ လိူဝ်သေလွင်ႈတၢင်းႁႆႈၼႆႉ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉပွၵ်ႈႁဝ်းလူး။ ၵေႃႈလႆႈထိုင်မိူဝ်ႈတဵမ် 10 ဝၼ်းမႃး တဵမ်လိူၼ်မႃးၼႆၵေႃႈ ၵွႆးၵွႆးယႂ်ႇမႃးလွႆးလွႆးယဝ်ႉၼႃႇ။ ပေႃးယႂ်ႇမႃးလွႆးလွႆးယဝ်ႉၼႆ ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈ ၼႆႉၵေႃႈ ငၢႆႈငၢႆႈ ပဵၼ်တုၵ်ႉၶၼင်ႇၵဝ်ႇ ၵွင်ၶၼ်ႇထႃႇလူင်ၼႆႉ။ ၵမ်းၼႆႉ တေႃႇထိုင်ပေႃးပဵၼ်လုၵ်ႈဢွၼ်ႇမႃးၼႆၵေႃႈ ႁူႉၸၵ်းဝႃႈၶႂ်ႈၵိၼ် ႁူႉၸၵ်းဝႃႈၶႂ်ႈၼွၼ်း ႁူႉၸၵ်းဝႃႈၶႂ်ႈလဵၼ်ႈၵၼ်ၼႃႇ မဵဝ်းလုၵ်ႈဢွၼ်ႇ။ ပေႃးဢမ်ႇလႆႈၵိၼ် ဢမ်ႇလႆႈၼွၼ်း ဢမ်ႇလႆႈလဵၼ်ႈၵေႃႈ ပဵၼ်တုၵ်ႉၶယဝ်ႉၼႃႇ ၸႂ်ဢမ်ႇလီယဝ်ႉၼႃႇ။ မဵဝ်းလုၵ်ႈဢွၼ်ႇၵေႃႈ ၵိၼ်ၶွင်လုၵ်ႈဢွၼ်ႇၼၼ်ႉၼႃႇ။ တင်ႈတႄႇပဵၼ်လုၵ်ႈဢွၼ်ႇ တေႃႇထိုင်ပေႃးယႂ်ႇမႃး ပဵၼ်ဝၢဝ်ႇပဵၼ်သၢဝ်ၼႆၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ၼင်ႇၵဝ်ႇ လူဝ်ႇတႄႇၼႃႈႁေႃတေႃႇႁိူၼ်းဢဝ်လူး။ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်မႃး။ ထိုင်တီႈတႄႇၼႃႈႁိူၼ်းမႃးၼႆၵေႃႈ မိူဝ်ႈႁဝ်းယူႇၸွမ်းပေႃႈၸွမ်းမႄႈႁဝ်းတႄႉၵေႃႈ ႁဝ်းဢမ်ႇပႆႇမီးၵူႈမီးၵေႃႉတႄႉၵေႃႈ ႁဝ်းၶႂ်ႈၼွၼ်းၶိင်ႇလႂ် ႁဝ်းၶႂ်ႈလုၵ်ႉၶိင်ႇလႂ် ႁဝ်းၶႂ်ႈၵႂႃႇၶိင်ႇလႂ်ၵေႃႈ ပေႃႈမႄႈၵေႃႈဢမ်ႇဝႃႈသင်ႁဝ်းဢႃႈ။ မၢင်ပွၵ်ႈၵေႃႈႁွင်ႉယူႇ ပွင်ႉယူႇ ၵူၺ်းၵႃႈ လုၵ်ႈၵေႃႈဢမ်ႇၸၢင်ႈႁဵတ်းႁိုဝ်ဢႃႈ။ မၢင်ပွၵ်ႈၵေႃႈ ပွႆႇမၼ်းၵႂႃႇၸိူင်ႉၼၼ်ၼႃႇ။ ပေႃႈမႄႈႁဝ်းၵေႃႈ ဢမ်ႇဝႃႈသင်။ ၵူၺ်းၵႃႈ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆႉ မၼ်းဢမ်ႇလႆႈယဝ်ႉၼႃႇ။ တေလႆႈႁဵတ်းလႆႈႁႃ တေလႆႈႁႃႁင်းၵူၺ်း တေလႆႈဢွၵ်ႇၼႃႈႁိူၼ်းႁင်းၵူၺ်း လႄႈသင် မၼ်းဢမ်ႇမီးၵေႃႉလဵဝ်လူး။ ထိုင်တီႈမီးလုၵ်ႈမီးလၢၼ်မႃးၵေႃႈ တုၵ်ႉၶမိူၼ်ၼင်ႇဢၼ်တႄႇၼႃႈႁိူၼ်း တုၵ်ႉၶမိူၼ်ၼင်ႇဢၼ်မီးလုၵ်ႈၼၼ်ႉၼႃႇ။ ထိုင်တီႈလုၵ်ႈယႂ်ႇမႃးၼႆႉၵေႃႈ သမ်ႉလူဝ်ႇၶတ်းၸႂ်ႁဵၼ်းတီႈၶဵၼ်း ၶတ်းၸႂ်ႁႃငိုၼ်းႁႃၶမ်း တၢၼ်ႇတေလဵင်ႉလုၵ်ႈ တူၺ်းထိုင်ၶဝ် ၼင်ႇႁိုဝ်လႄႈၶဝ်တေမီးပိၺ်ႇၺႃႇ ၼင်ႇႁိုဝ်လႄႈၶဝ်တေမီးတၢင်းႁူႉ ၶတ်းၸႂ်ႁဵတ်းႁႆႈႁဵတ်းၼႃး ၶတ်းၸႂ်ႁဵတ်းႁႆႈႁဵတ်းသူၼ် ၶတ်းၸႂ်ၵႃႉၵႃႉၶၢႆၶၢႆ။ ပေႃးယူႇၼႂ်းဝဵင်းၵေႃႈ လူဝ်ႇၵႃႉၶၢႆ၊ ပေႃးယူႇဝၢၼ်ႈၼွၵ်ႈၼႃးပၢင်ႇၵေႃႈ လူဝ်ႇႁဵတ်းႁႆႈႁဵတ်းသူၼ်။ ၶိင်ႇလႂ်ၶၢဝ်းယႂ်ႇၵေႃႈ ဢမ်ႇလႆႈယင်ႉဢႃႈ။ ၶိင်ႇႁဵတ်းၼႃးၵေႃႈ တေလႆႈႁဵတ်းၼႃး၊ ၶိင်ႇႁဵတ်းသူၼ် တေလႆႈႁဵတ်းသူၼ်၊ ၶိင်ႇႁဵတ်းႁႆႈၵေႃႈ တေလႆႈႁဵတ်းႁႆႈၼႆႉ။ ၵမ်းၼႆႉ ပေႃးတေႃႇထိုင်ထဝ်ႈမႃးယဝ်ႉၼႆႉ လဵင်ႉလုၵ်ႈၵေႃႈ သမ်ႉလဵင်ႉလၢၼ်ထႅင်ႈ ၵမ်းၼႆႉ မၼ်းသမ်ႉဢမ်ႇယဝ်ႉၼႃႇ။ ၵမ်းၼႆႉ ပေႃးတေယူႇဝၢၼ်ႈႁဝ်းမိူင်းႁဝ်းၼႆႉ မၼ်းသမ်ႉဢမ်ႇပေႃးယူႇပေႃးၵိၼ်ဢႃႈ။ ဢွၼ်ၵၼ် ဢွၼ်ၵၼ်လႄႇၶဝ်ႈမႃးႁႃငိုၼ်းႁႃၶမ်း ၼႂ်းဝၢၼ်ႈပိူၼ်ႈမိူင်းပိူၼ်ႈ။ ဢၼ်ႁဝ်းႁူႉငၢႆႈၼမ်ၼႃႇတႄႉၵေႃႈ မိူင်းထႆးၼၼ်ႉၼႃႇ။ ဢၼ်ၸၢင်ႈမီးပိၺ်ႇၺႃႇတၢင်းႁူႉၵတ်ႉၶႅၼ်ႇၵေႃႈ ၵႂႃႇယူႇမိူင်းသိင်ႇၵႃႇပူဝ်ႇၼႆႉ ယူႇမႃႇလေးသျႃးၼႆႉ ယူႇမိူင်းၼွၵ်ႈၼႆႉ ဢၼ်ၼၼ်ႉပၢႆးၵႄႇ။ ၵူၺ်းၵႃႈ ဢၼ်ၶဝ်ႈမိူင်းထႆးၼႆႉ ပၢႆးၼမ်။ ၵမ်းၼႆႉ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆႉ ၶဝ်ဢမ်ႇၵုမ်ႇဢဝ်လူး။ ပေႃးတေယူႇတီႈၼၼ်ႈၵႂႃႇတိၵ်းတိၵ်းၵေႃႈ ႁၼ်ပိူၼ်ႈမီးၵႃး ၶႂ်ႈမီးၵႃး၊ ႁၼ်ပိူၼ်ႈမီးႁိူၼ်း ၶႂ်ႈမီးႁိူၼ်းၼႆႉ၊ ႁၼ်ပိူၼ်ႈမီးႁိူၼ်းၸၼ်ႉသွင်ၸၼ်ႉ ၶႂ်ႈမီးမိူၼ်ပိူၼ်ႈ၊ ႁၼ်ပိူၼ်ႈမီးႁိူၼ်းဢုတ်ႇၼႆၵေႃႈ ၶႂ်ႈမီးမိူၼ်ပိူၼ်ႈ၊ ႁၼ်ပိူၼ်ႈလႆႈၶီႇၵႃး ၶႂ်ႈၶီႇမိူၼ်ပိူၼ်ႈ။ ပေႃးတေပႂ်ႉဝၢၼ်ႈႁဝ်းမိူင်းႁဝ်းၼႆတႄႉၵေႃႈ ႁဵတ်းဝၼ်းလႂ်ၵုမ်ႇဝၼ်းၼၼ်ႉ။ မၼ်းၸႂ်ႈဝႃႈ သမ်ႉတေလႆႈလူင်းဢလၢင်း မၢင်ၽွင်ႈမၢင်ပွၵ်ႈၼႆႉၼႆႉ ဢၼ်ႁဵတ်းၼႃးၼႆႉ ႁဝ်းၵေႃႈယၢမ်ႈႁၼ်မႃး။ မၢင်ပွၵ်ႈၼႆႉ တႄႇတိုၼ်းၼႃးလၢင်းမၼ်းၼၼ်ႉ ထိုင်တီႈၶၢႆမႃးၼႆႉ ယင်းဢမ်ႇမီးၼမ်ႉမျၢတ်ႈယဝ်ႉဢႃႈ၊ ယင်းသုမ်းၵၼ်ဢႃႈ ပေႃးသွၼ်။ ၵူၺ်းၵႃႈ ပေႃးဢမ်ႇႁဵတ်းလႃးလႃးလုမ်းလုမ်းၼႆ ပိူၼ်ႈသမ်ႉဝႃႈႁဝ်းၶၢၼ်ႉ၊ ၼႃးမီးယူႇၵေႃႈဢမ်ႇႁဵတ်း။ တီႈတႄႉ ပေႃးမႃးသွၼ်တူၺ်းလီလီၼႆႉ ဢၼ်ဝႃႈလႆႈၼမ်ႉမျၢတ်ႈမၼ်းဢမ်ႇမီး၊ လိူဝ်သေဝႃႈ ႁဵတ်းယဝ်ႉၵေႃႈ ပုၼ်ႈတႃႇတေၵိၼ်ၼႆႉ၊ တီႈၵႄႇသုတ်းမၼ်းၵေႃႈ ႁဝ်းဢမ်ႇလႆႈသိုဝ်ႉၶဝ်ႈၵိၼ်ၼၼ်ႉၼႆႉ။ ၵမ်ႈၼမ်ၼႆႉ ၸဝ်ႈၼႃးၼႆႉ ပဵၼ်ၸိူင်ႉၼၼ်ၼႃႇ။ ၵူၼ်းၵႃႉမၼ်းၵႄႈ မီးလွင်ႈတၢင်းမၢၵ်ႈမီး၊ ၵူၼ်းႁဵတ်းမၼ်းတႄႉၵေႃႈ တေႃႇတႄႉ ၵုမ်ႇပီလႂ်ပီၼၼ်ႉၵႂႃႇ၊ ပေႃးဢမ်ႇႁဵတ်းၵေႃႈ သမ်ႉပိူၼ်ႈၸၢင်ႈဝႃႈ ပဵၼ်ၼႃးႁၢမ်းပႅတ်ႈ။ ပိူၼ်ႈတေဝႃႈႁဝ်းၶၢၼ်ႉ။ ၼႆႉ ပေႃးယူႇဝၢၼ်ႈၼွၵ်ႈၼႃးပၢင်ႇ ႁႃဝၼ်းလႂ်ၵုမ်ႇဝၼ်းၼၼ်ႉ ႁႃမိူဝ်ႈလႂ်ၵုမ်ႇမိူဝ်ႈၼၼ်ႉ မၼ်းမီးလူၼ်ႉမီးလိူဝ်ၼၼ်ႉၼႃႇ။ ထိုင်တီႈပေႃးဢွၵ်ႇမႃးႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈ တေႃႇတႄႉ ၵဵပ်းၵဵပ်းသိမ်းသိမ်းႁွမ်ႁွမ်လႆႈ။ ပေႃးၵႆႉၼႆၵေႃႈ တေႃႇတႄႉ မၢၵ်ႈမီးလီပဵၼ်ယူႇ ႁင်းၽႂ်ႁင်းမၼ်းၵႂႃႇ။ ၵေႃႈၼႆ ဢၼ်ၶဝ်မီးလုၵ်ႈမီးလၢၼ်ဝႆႉ ဢၼ်ႁဝ်းပဵၼ်ၵူၼ်းထဝ်ႈၼႆႉ ၼႆႉ ႁဝ်းသမ်ႉတေလႆႈဢဝ်လုၵ်ႈၶဝ်ဢႃႈ ၵမ်းၼႆႉ ၸင်ႇဝႃႈလဵင်ႉလုၵ်ႈ ႁဝ်းသမ်ႉလူဝ်ႇလဵင်ႉလၢၼ်။ ပေႃးဢမ်ႇဢဝ်ၵေႃႈ သမ်ႉပဵၼ်လၢၼ်ႁဝ်း။ မိူၼ်ၼင်ႇ ဝႃႈၸိူဝ်းၼႃႇ မိူၼ်ၼင်ႇၵိၼ်ၸၢင်ႈပႂ်ႉလုၵ်ႈဢွၼ်ႇၼၼ်ႉၼႃႇ။ ပိူၼ်ႈၵေႃႈ ႁိုင်ႁိုင် ပိူၼ်ႈၵႆႉသူင်ႇငိုၼ်းမႃးပၼ်ႁဝ်းယူႇလူး၊ ပေႃးမႃးလႅၵ်ႈငိုၼ်းမႃး မၼ်းလႆႈၼမ်ၼႃႇ။ ၵႃႈလႆႈတူၺ်းပၼ်ပိူၼ်ႈၼႃႇ။ မၼ်းမီးမိူဝ်ႈယဝ်ႉမိူဝ်ႈသုတ်းသေပွၵ်ႈၵၼ်ၼႃႇ။ ၵၢၼ်လေႃးၵၼႆႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ၊ မၼ်းတိုၼ်းပဵၼ်တုၵ်ႉၶ ဢၼ်မၢၼ်ႇမႅၼ်ႈယူႇယဝ်ႉဢႃႈ။ ၵိူတ်ႇမႃးၼႆႉ တင်ႈတႄႇ တေႃႇထိုင်ၵိူတ်ႇမႃး တေႃႇထိုင်ပေႃးထဝ်ႈပေႃးၵႄႇ တေႃႇထိုင်ပေႃးတၢႆၼႆႉ ၸွင်ႇဝႃႈၵၢၼ် ႁဝ်းတေႁဵတ်းၵၢၼ်တၢင်းလီၼိုင်ႈပွၵ်ႈၼႆႉ ယင်းဝူၼ်ႉၵႂႃႇဝူၼ်ႉမႃး တေႁဵတ်းၸိူင်ႉႁိုဝ် တေၵႂႃႇၸိူင်ႉႁိုဝ်၊ မၢင်ပွၵ်ႈၵေႃႈ လုတ်ႈၵႂႃႇ လိူၼ်လႂ်လိူၼ်ၼၼ်ႉ လုတ်ႈၵႂႃႇ ပီလႂ်ပီၼၼ်ႉ လုတ်ႈၵႂႃႇ။ ႁႃၶိင်ႇၶႃႈၶၢဝ်းယၢမ်း တႃႇတေတၼ်းၼႆႉ မၼ်းဢမ်ႇမီးၼႆႉ။ ၸွင်ႇဝႃႈ လွင်ႈတၢင်းသင်လႄႈပဵၼ်ၸိူင်ႉၼၼ်ၼႃႇ၊ လွင်ႈတၢင်းဢႃႇႁႃႇရ တၢင်းသူပ်းတၢင်းတူဝ် ၵမ်ႈၼမ်၊ ဢႃႇႁႃႇရတၢင်းၸႂ်ၼႆႉ ႁဝ်းဢမ်ႇပေႃးလႆႈဝူၼ်ႉၶုၵ်းၸႂ်လႆႈမၼ်းၼႆႉ။ ၸွင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ဢႃႇႁႃႇရတၢင်းၸႂ် လႄႈဝႃႈ မၼ်းပဵၼ်လွင်ႈတၢင်းတီႈထုၵ်ႇလီႁဵတ်းတႄႉတႄႉ။ ၸႂ်ႈဝႃႈ လူဝ်ႇတႄႇဢလၢင်းသင်ဢႃႈ၊ ႁဝ်းယူႇတီႈလႂ်သဝ်းတီႈလႂ် ႁဝ်းၵေႃႈႁဵတ်းလႆႈၼင်ႇၵဝ်ႇ။ မႄႈဝႃႈ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းယူႇတီႈလႂ်သဝ်းတီႈလႂ်ၵေႃႈ ပိူၼ်ႈႁူမ်ၸူမ်းႁပ်ႉတွၼ်ႈ ပိူၼ်ႈၸူမ်းလူႇၸူမ်းတၢၼ်း၊ ႁဝ်းၵိတ်ႇၶဝ်ႈပိူၼ်ႈၵေႃႈ ႁဝ်းဢမ်ႇထုၵ်ႇၼီႈပိူၼ်ႈ၊ ၵွပ်ႈပိူဝ်ႈႁဝ်းမီးၵၢၼ်ႁဵတ်း ၵၢၼ်တြႃးၼၼ်ႉၼႃႇ။ ၼႂ်းၽဝၸၢတ်ႈပၢၼ်ၼႆႉၵေႃႈလီ၊ ၽဝၸၢတ်ႈပၢၼ်တၢင်းၼႃႈမႃးၵေႃႈလီ ၼၼ်ႉၼႃႇ။ ၸင်ႇဝႃႈ ဢၼ်တီႈဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ၊ မၼ်းပဵၼ်ၽွၼ်းဢၵျူဝ်းတုၵ်ႉၶ။ ပေႃးၼၼ်ၼႆ ႁဝ်းသမ်ႉတေႁႃသုၶလႆႈၸိူင်ႉႁိုဝ်လႃႇ၊ တေလႆႈႁႃၸိူင်ႉႁိုဝ်ၼႆ ပေႃးဝႃႈမၼ်းမီးတုၵ်ႉၶၵေႃႈ ဢၼ်သုၶၼႆႉ မီးယူႇယဝ်ႉၼႆ၊ ပေႃးဝႃႈမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၵေႃႈ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ မီးယူႇယဝ်ႉၼႆ မီးၵႃႈ ၼႂ်းပုတ်ႉထသႃႇသၼႃႇႁဝ်း။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီးဢိူဝ်ႈ၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီးဢိူဝ်ႈ၊ ပေႃးမီးၸဵပ်း ဢၼ်ဢမ်ႇၸဵပ်းၵေႃႈမီးဢိူဝ်ႈ၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီးဢိူဝ်ႈ။ ၸင်ႇဝႃႈ တေလႆႈမႃးသွၵ်ႈႁႃ လွင်ႈတၢင်းသင်လႄႈ ႁဵတ်းႁႂ်ႈႁဝ်း လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ယွၼ်ႉၵွပ်ႈပိူဝ်ႈသင်။ ပေႃးတေဢဝ်ၶဝ်ႈၸႂ်ငၢႆႈငၢႆႈၼႆၵေႃႈ မၼ်းပဵၼ်လွင်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ၊ လိုၵ်ႉလိုၵ်ႉၵေႃႈ မၼ်းပဵၼ်လွင်ႈတၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူၵ်ႈ။ ႁူၼၼ်ႉၸိူၵ်ႈသဵင်ဢၼ်လီ၊ တႃၼၼ်ႉၸိူၵ်ႈႁၢင်ႈဢၼ်လီ၊ ႁူးလင်ၼၼ်ႉၸိူၵ်ႈၼူမ်ဢၼ်လီ၊ သူပ်းၼၼ်ႉၸိူၵ်ႈၵိၼ် ဢႃႇႁႃႇရတၢင်းၵိၼ်ဢၼ်လီ၊ တူဝ်ၼၼ်ႉသမ်ႉၸိူၵ်ႈၼုင်ႈသိူဝ်ႈၽႃႈၶူဝ်းၼုင်ႈၶူဝ်း ဢၼ်လီဢၼ်ၶႅမ်ႉ၊ ၸႂ်ၼႆႉသမ်ႉၸိူၵ်ႈယူႇတိၵ်းတိၵ်း။ ႁူသမ်ႉၸၢင်ႈထွမ်ႇဢၼ်ၽိတ်း၊ တႃသမ်ႉၸၢင်ႈတူၺ်းဢၼ်ၽိတ်း၊ ႁူးလင်သမ်ႉၸၢင်ႈၼူမ်ဢၼ်ၽိတ်း၊ သူပ်းသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉၸၢင်ႈၼုင်ႈဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်း။ ထွမ်ႇယဝ်ႉ ၸိူၵ်ႈယဝ်ႉ၊ ႁၼ်ယဝ်ႉ ၸိူၵ်ႈယဝ်ႉ၊ ၼူမ်ယဝ်ႉ ၸိူၵ်ႈယဝ်ႉ၊ ၵိၼ်ယဝ်ႉ ၸိူၵ်ႈယဝ်ႉ၊ ၼုင်ႈယဝ်ႉ ၸိူၵ်ႈယဝ်ႉ၊ ၸိူၵ်ႈယဝ်ႉ မေႃဢိမ်ႇ မေႃဝိူဝ်ႇ မေႃၸၢၼ်ႈႁေပွၵ်ႈ။ ၶႂ်ႈထွမ်ႇယူႇတိၵ်းတိၵ်း၊ ၶႂ်ႈႁၼ်ယူႇတိၵ်းတိၵ်း၊ ၶႂ်ႈၼူမ်ယူႇတိၵ်းတိၵ်း၊ ၶႂ်ႈၵိၼ်ယူႇတိၵ်းတိၵ်း၊ ၶႂ်ႈထိတိူဝ်ႉယူႇတိၵ်းတိၵ်း၊ ၸိူၵ်ႈယူႇတိၵ်းတိၵ်း။ ဢၼ်ၼႆႉ မၼ်းပဵၼ်လွင်ႈတၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ။ ၵွပ်ႈပိူဝ်ႈဢၼ်ၼႆႉ ပဵၼ်ႁဵတ်ႇ တီႈၶႂၢၵ်ႈယူႇတိၵ်းတိၵ်း။ သင်ဝႃႈမၼ်းၸိူၵ်ႈတင်းသဵင်ႈၼႆၵေႃႈ ႁူႉဝႃႈမၼ်းၸူၼ်တင်းသဵင်ႈ ၸူၼ်လူင်ၼၼ်ႉ။ မဵဝ်းဢၼ်ႁဝ်းၸိူၵ်ႈၼႆႉ မၼ်းဢမ်ႇၸႂ်ႈလၢႆလၢႆလၢႆဢႃႈ။ ႁဝ်းသမ်ႉတေလႆႈသိုဝ်ႉမႃးလူး၊ ပေႃးသိုဝ်ႉမႃးၵေႃႈ ပွင်ႇဝႃႈမၼ်းၸူၼ်တင်းႁူၼႃႇ။ ဢၼ်ႁဝ်းၸိူၵ်ႈၼႃႇ ဢၼ်ႁၢင်ႈလီၼၼ်ႉၼႆႉ မၼ်းသမ်ႉၸူၼ်တင်းတႃ။ ဢၼ်ႁဝ်းၸိူၵ်ႈၼႆႉ မၼ်းဢမ်ႇၸႂ်ႈပိူၼ်ႈတေပၼ်လၢႆလၢႆဢႃႈ၊ ႁဝ်းတေလႆႈသိုဝ်ႉလူး။ မၢင်ၵေႃႉမၢင်ၽဝ်ႇၼႆႉ ႁွမ်ၸူးငိုၼ်း ဢၢၼ်ႇႁူဝ်လိူၼ်ႁူဝ်ပီ ၵေႃႈၸူဝ်ႈတေလႆႈမႃး ဢၼ်တူဝ်ၸဝ်ႈၵဝ်ႇဝႃႈၸိူၵ်ႈၼၼ်ႉ။ မၢင်ၵေႃႉၼၼ်ႉ ႁွမ်ၸူးငိုၼ်း တေႃႇထိုင်ဢသုၵ်ႈဢသၢၵ်ႈ ပေႃးတေသုတ်းဢႃႈ ၸင်ႇတေလႆႈမႃး။ ၵွပ်ႈပိူဝ်ႈဝႃႈ ၶႂ်ႈလႆႈၼၼ်ႉ လွင်ႈႁွမ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ မၼ်းဢမ်ႇၸႂ်ႈတေလႆႈမႃးလၢႆလၢႆ။ ဢၼ်ႁဝ်းၸိူၵ်ႈဝႃႈ မၼ်းႁွမ်မၼ်းမဵၼ်ၼႆႉ တေႃႈၼင်ႇသပျႃႇ တေႃႈၼင်ႇဢၼ်ယႃသီၶဵဝ်ႈ တေႃႈၼင်ႇဢၼ်ၸႂ်ႉသုၼ်ႇတူဝ်ႁဝ်းၸိူဝ်းၼႆႉၼႆႉ ႁဝ်းယင်းႁႃဢၼ်ႁွမ်။ ၼႆႉ ပေႃးမၼ်းၼၼ်ႉၼႆၵေႃႈ မၼ်းႁွမ်ၵေႃႈ ၵႃႈၶၼ်မၼ်းၵေႃႈယႂ်ႇ။ ပေႃးပဵၼ်ၼၼ်ၼႆၵေႃႈ မၼ်းၸူၼ်တၢင်းႁူးလင်။ ၵေႃႈလႆႈၸူၼ်တၢင်းသူပ်းၼႆႉ ႁႃႇရတၢင်းၵိၼ်ၼႆႉၵေႃႈ လွင်ႈတၢင်းၵိၼ်ၵေႃႈ မီးလၢႆပိူင်ၼင်ႇၵဝ်ႇ။ ၵိၼ်မိူဝ်ႈလႂ်ၵေႃႈ ၵိၼ်တႃႇလႂ်ၼႆႉ ယဝ်ႉတႃႇၼၼ်ႉ။ ပေႃးယဝ်ႉၼႆ မၢင်ၵေႃႉ ႁဵတ်းဝၼ်းလႂ်ၵေႃႈ ၵိၼ်ဝၼ်းၼၼ်ႉၵႂႃႇ၊ ပေႃးဢမ်ႇႁဵတ်းၵေႃႈ ဢိုပ်းၼႆႉ။ ပေႃးမိူဝ်ႈၽုၵ်ႈ ဢမ်ႇႁဵတ်းၵၢၼ်ၵေႃႈ ဢိုပ်းၶဝ်ႈဢႃႈ။ ပေႃးၵႂႃႇယူႇမိူင်းပိူၼ်ႈၼႆ တေႁူႉ။ ပေႃးယူႇမိူင်းႁဝ်းတႄႉ မၼ်းမီးၶဝ်ႈမီးသင်ၵေႃႈ တီႈၵေႇသုတ်းမၼ်းၼႆႉ ၶဝ်ႈတႄႉ ဢမ်ႇဢိုပ်းၼင်ႇၵဝ်ႇ။ ပေႃးယူႇမိူင်းပိူၼ်ႈၼႆႉ မၼ်းလႆႈဢႃႈ။ ၵႃႈႁွင်ႈၵေႃႈလႆႈၶၢတ်ႈ၊ ၼမ်ႉၵေႃႈလႆႈသိုဝ်ႉ၊ ၾႆးၵေႃႈလႆႈသိုဝ်ႉ၊ ဢီႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းသဵင်ႈသဵင်ႈဢႃႈ။ ၸင်ႇဝႃႈ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇဢႃႈ။ လွင်ႈဢႃႇႁႃႇရတၢင်းၵိၼ် လွင်ႈတၢင်းၵိၼ်ၼႆႉ သမ်ႉမိူၼ်ၼၼ်ၼေႃႈ။ မၢင်ပွၵ်ႈ ၶဝ်ႁႃငိုၼ်းမႃး ၵမ်ႈၼမ်ၼၼ်ႉ လုၵ်ႈဢွၼ်ႇၼၼ်ႉ ၶဝ်မိူဝ်းလဵၼ်ႈ ၶဝ်မိူဝ်းႁႃငိုၼ်း ၵႃႈၸူဝ်ႈငိုၼ်း တီႈဢွၵ်ႇလိူၼ်မႃးၼၼ်ႉ လိူၼ်လႂ်ၼိုင်ႈပွၵ်ႈ လႆႈထုၵ်ႇၼႆႉ သွင်သၢမ်ဝူင်ႈ လႆႈထုၵ်ႇၼႆႉ ထိုင်တီႈမိူဝ်းဢႅဝ်ႇ 3 ဝၼ်းၼႆႉ ဝၼ်းပေႃးမူတ်းသဵင်ႈယဝ်ႉၼႃႇ။ ႁဵတ်းလႆႈႁဵတ်းၵၢၼ်ယူႇ တင်းလိူၼ်တင်းလိူၼ်ၼႃႇ။ မၼ်းၵေႃႈပဵၼ်ၸိူင်ႉၼၼ်ၵႂႃႇ။ မၢင်ၵေႃႉၵေႃႈ ႁႃဝၼ်းလႂ်ၵုမ်ႇဝၼ်းၼၼ်ႉ၊ မၢင်ၵေႃႉ ၵိၼ်တႃႇလႆႈဝၼ်း 10 ဝၼ်း 20၊ ၵိၼ်တႃႇလႆႈဝၼ်း 100 200၊ ၵိၼ်တႃႇလႆႈဝၼ်း 1000 2000၊ ၵိၼ်တႃႇလႆႈဝၼ်း 10000 20000၊ ၵိၼ်တႃႇလႆႈဝၼ်း 100000 200000၊ ၵိၼ်တႃႇလႆႈဝၼ်း လၢၼ်ႉ 2 လၢၼ်ႉ၊ ၵိၼ်တႃႇလႆႈဢၼ်ႁူဝ် 10 လၢၼ်ႉၵေႃႈ မီးၼင်ႇၵဝ်ႇဢႃႈ။ လွင်ႈဢႃႇႁႃႇရတၢင်းၵိၼ်ၼႆႉၵေႃႈ ပေႃးပဵၼ်ၶုၼ်ပဵၼ်သင် ဢၼ်ပိူၼ်ႈမီးငိုၼ်းၶမ်းၼမ်ၼၼ်ႉ မီးဢၼ်ႁူဝ်ပၢၵ်ႇလၢၼ်ႉႁဵင်လၢၼ်ႉမၼ်းၼၼ်ႉ ဢၼ်ၵိၼ်ၵေႃႈ ၵိၼ်တႄႉတႄႉၼင်ႇၵဝ်ႇဢႃႈ။ မၼ်းၵိၼ်ၵႃႈႁိုဝ်ၵေႃႈယဝ်ႉယႃႇ ၵမ်းလိုၼ်းသုတ်းမႃး ပေႃးတူၵ်းတွင်ႉၵေႃႈ ပေႃးၶီႈ ပေႃးဢွၵ်ႇၵေႃႈ ပဵၼ်ၶီႈပဵၼ်ယဵဝ်ႈမူတ်းၼႆၼင်ႇၵဝ်ႇ။ ၵူၺ်းၵႃႈ ဝၢၼ်ႈလႂ်မိူင်းလႂ်ၼႆႉ မၼ်းမိူၼ်ၵၼ်ၼၼ်ႉၵႃႈႁဝ်းဝႃႈ ၼႆႉ ပေႃးႁဝ်းတေတိတ်းၸွမ်းလွင်ႈတၢင်း ဢၼ်ၼႆႉယူႇတိၵ်းတိၵ်းၼႆၸိုင် တၢၼ်ႇႁဝ်းတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းပူၼ်ႉလႆႈၼၼ်ႉၼႃႇ။ ၵုမ်ႇၵႃႈတိတ်းဢၼ်ၼႆႉယူႇတိၵ်းတိၵ်းလူး။ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈတိူၵ်ႈၼႃႇ ဢၼ်ႁဝ်းယူႇ ၵုမ်ႇၵႃႈႁဵတ်းႁႃၼႆႉၼႃႇယူႇ ၵၢၼ်လီၵုသူဝ်ႇ ၵၢၼ်တူဝ်ၸႂ်ၸဝ်ႈၵဝ်ႇၼႆႉ ပေႃးဢမ်ႇမေႃတၼ်းႁိုဝ်ပွၵ်ႈၵေႃႈ ပိူဝ်ႈဝႃႈ လူဝ်ႇႁႃလဵင်ႉသူပ်း ႁႃလဵင်ႉတူဝ် ႁႃလဵင်ႉႁူ ႁႃလဵင်ႉသဵင် ႁႃလဵင်ႉႁၢင်ႈ ႁႃလဵင်ႉဢၢႆႁွမ်ၼႆႉ ႁႃလဵင်ႉသူပ်း ႁႃလဵင်ႉတူဝ်ယဝ်ႉ ႁႃလဵင်ႉၸႂ် ယူႇတိၵ်းတိၵ်းၼႆႉၼႃႇ။ မၼ်းပဵၼ်ၸိူင်ႉၼႆၵႂႃႇ တီႈမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈၼႆႉ ႁွင်ႉဝႃႈ တၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈၼႆႉ ပဵၼ်ဢၵျွင်း ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်း တီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ။ ၵူၺ်းၵႃႈ ပေႃးတေဝႃႈၸိူင်ႉၼၼ်ၼႆ ၶွင်ပဵၼ်ၵူၼ်းၵေႃႈ လူဝ်ႇၵိၼ်ၶဝ်ႈၵႃႈ၊ မဵဝ်းဢမ်ႇလႆႈၵိၼ်ၵေႃႈ လူဝ်ႇႁႃၵိၼ်ၼႆတိၵ်း၊ မဵဝ်းမီးငိုၼ်းၵေႃႈ လူဝ်ႇသိုဝ်ႉၵိၼ်ၼႆတိၵ်းၵူၺ်းၼႃႇၼႆ ၸႂ်ႈတႄႉၸႂ်ႈယူႇ။ ၵူၺ်းၵႃႈ လူဝ်ႇမေႃလိူၵ်ႈၵိၼ်ၼၼ်ႉၼႃႇ၊ ယႃႇပေၵႂႃႇၵိၼ်မဵဝ်းၽိတ်းၼၼ်ႉၼႃႇ၊ ယႃႇပေႁဵတ်းလိူဝ်တူဝ်ၼၼ်ႉၼႃႇ။ ပေႃးႁဵတ်းလိူဝ်တူဝ်ၵေႃႈ တုၵ်ႉၶၼႃႇ၊ ပေႃးယွင်ႈလိူဝ်တူဝ်ၵေႃႈ တုၵ်ႉၶၼႃႇ။ လူဝ်ႇမေႃယူႇမေႃသဝ်းၼၼ်ႉၼႃႇ။ တေႃႇတႄႉယူႇသဝ်းၵႂႃႇ မီးႁူလူဝ်ႇမေႃထွမ်ႇ၊ ထွမ်ႇယဝ်ႉ ယႃႇပေထွမ်ႇဢၼ်ၽိတ်း၊ ထွမ်ႇယဝ်ႉ ႁႂ်ႈႁဝ်း တီႈၵေႇသုတ်းမၼ်းၵေႃႈ ႁႂ်ႈႁဝ်းမီးၸႂ်လီ၊ ႁႂ်ႈႁဝ်းမီးလွင်ႈတၢင်းမေႃယိုၼ်ႈမေႃပၼ် တီႈၵေႇသုတ်းမၼ်း။ လွင်ႈၸႃႇၵ တႃႇၼ သီႇလ သမထ ဝိပသ်သၼႃႇ။ ၵူၺ်းၵႃႈ ပေႃးႁႂ်ႈလီတႄႉ ဝိပသ်သၼႃႇ မၼ်းယဝ်ႉၵမ်းလဵဝ်ဢႃႈ၊ မၼ်းလူဝ်ႇလႆႈၵႂႃႇႁႃၽဝမႂ်ႇထႅင်ႈ။ လွင်ႈတၢင်းၵူႈၸိူဝ်ႉၵူႈလွင်ႈၼႆႉ မၼ်းယင်းတေႁႃၽဝဢဝ်တိၵ်းတိၵ်းဢႃႈ။ ပဝ်ႉမၢႆႁဝ်းၼႆႉ မၼ်းလူဝ်ႇထွမ်ႇဢဝ် ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး၊ ထွမ်ႇယဝ်ႉ ႁႂ်ႈႁဝ်းပေႃးမေႃဢိမ်ႇဝိူဝ်ႇၸၢၼ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ။ ဢၼ်ၼႆႉ ၸင်ႇတေႁွင်ႉဝႃႈ ႁူလီ။ တႃလီၼၼ်ႉၼႆႉ ႁဝ်းလူဝ်ႇမေႃတူၺ်းၼႆႉ လူဝ်ႇမေႃတူၺ်း ၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ႁၼ်ဝႃႈမၼ်းပဵၼ်ၵွင်တုၵ်ႉၶ။ ၼႂ်းလူၵ်ႈလေႃးၵၼႆႉ ၶႂ်ႈမီးၵႃႈႁိုဝ်ၵေႃႈယဝ်ႉ၊ ၶႂ်ႈမီးၼမ်ၵႃႈႁိုဝ်ၵေႃႈယဝ်ႉ၊ ၶႂ်ႈမီးတဵမ်ဝၢၼ်ႈတဵမ်မိူင်းယူႇၵေႃႈယဝ်ႉဢႃႈ၊ မၼ်းၵေႃႈတေဢမ်ႇယူႇတေႃႇၸူဝ်ႈ။ ႁူႉဝႃႈမၼ်းတေတၢႆၵႃႈၼင်ႇၵဝ်ႇ၊ တၢႆမႃးၵေႃႈ ဢမ်ႇၸၢင်ႈဢဝ်ၵႂႃႇ ဢုတ်ႉၸႃႇၶူဝ်းၶွင် တီႈဢၼ်ႁႃဝႆႉၼၼ်ႉ မၼ်းတေယူႇမွၵ်ႈၵႃႈႁိုဝ်ၵူၺ်း။ ၼႆႉႁဝ်းလူဝ်ႇႁၼ်ထိုင်ၸိူင်ႉၼၼ်ၼႆဢေႃႈ။ မၼ်းၶႂ်ႈမၢၵ်ႈမီးလီပဵၼ်ၵႃႈႁိုဝ် ၶႂ်ႈပဵၼ်ၶုၼ်ႁေႃၶမ်းၵေႃႈယဝ်ႉဢႃႈ၊ ၶႂ်ႈပဵၼ်ၶုၼ်ဝၢၼ်ႈၶုၼ်မိူင်းၵေႃႈယဝ်ႉဢႃႈ၊ ထိုင်တီႈတၢႆမႃးၼႆႉ ဢမ်ႇၸၢင်ႈဢဝ်ၵႂႃႇ။ တူဝ်ၸဝ်ႈၵဝ်ႇၵေႃႈ ယင်းတေၽင်လိၼ်ဝႆႉၼင်ႇၵဝ်ႇ၊ ယင်းတေၽဝ်ဝႆႉၼင်ႇၵဝ်ႇ၊ ယင်းဢမ်ႇၸၢင်ႈဢဝ်မိူဝ်းၼႆ။ ဢၼ်ၼႆႉၵေႃႈ ႁႂ်ႈႁဝ်းမီးမၢၵ်ႇတႃ တူၺ်းႁၼ်ထိုင်ၸိူင်ႉၼင်ႇၼႆၽွင်ႈၼႆ။ ပေႃးဢမ်ႇၸႂ်ႈၼႆ ႁဝ်းတေၵုမ်ႇၵႃႈလူဝ်ႇႁဵတ်းလူဝ်ႇႁႃဢဝ်တိၵ်းတိၵ်း လူဝ်ႇႁဵတ်းႁၢင်ႈသၢင်ႈပွင် ႁႂ်ႈမၼ်းယႂ်ႇၶိုၼ်ႈၼမ်ၶိုၼ်ႈဢဝ်တိၵ်းတိၵ်းၵေႃႈ မၼ်းတေတုၵ်ႉၶဢဝ်တိၵ်းတိၵ်းၼၼ်ႉၼႃႇ။ မၼ်းမီးမိူဝ်ႈယဝ်ႉၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈလွင်ႈႁၢင်ႈ လွင်ႈႁူးလင်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ႁဝ်းလူဝ်ႇမေႃၼူမ် ပေႃးႁိုင်သၢင်ႇထုၵ်ႇတႄႉၵေႃႈ ႁႂ်ႈႁဝ်းဝူၼ်ႉပဵၼ်သင်ႇဝေႇၵတြႃး။ ၵတ်ႉၵႃႈလႄႈ မၼ်းၶၢတ်ႇၵႂႃႇလႄႈ မၼ်းဢမ်ႇႁၢႆၸႂ်ဢႃႈ။ ပေႃးမၼ်းယင်းတိုၵ်ႉႁၢႆၸႂ်ယူႇၵေႃႈ ဢေႃႈ ၵဝ်ယင်းဢမ်ႇပႆႇတၢႆတိူဝ်ႉ။ ဢၼ်ႁဝ်းတူၺ်းလူမ်းထူၺ်ႈၸႂ်ၼႆႉ ၵဝ်ယင်းတိုၵ်ႉမီးယူႇ။ သင်ဝႃႈလူမ်းထူၺ်ႈၸႂ်ၵဝ်ၶၢတ်ႇယဝ်ႉတႄႉ ၵဝ်ဢမ်ႇမီးယဝ်ႉဢႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်လွင်ႈတႄႉဢႃႈ၊ တီႈဢၼ်မႃးယူႇမိူဝ်ႈလဵဝ်ၼႆႉ ႁဵတ်းယူႇမိူဝ်ႈလဵဝ်ၼႆႉ ပဵၼ်လွင်ႈတႄႉယဝ်ႉဢႃႈ၊ မၼ်းဢမ်ႇၸႂ်ႈပဵၼ်လွင်ႈလႅၼ်ယဝ်ႉဢႃႈ။ ႁဝ်းလူဝ်ႇမေႃတူၺ်း လွင်ႈတၢင်းတၢႆၼႆႉ မၼ်းမီးတီႈၼႆႈၵူၺ်းဢႃႈ။ ပေႃးမၼ်းၶၢတ်ႇၵႂႃႇမိူဝ်ႈလႂ်ၵေႃႈ ၵႂႃႇမိူဝ်ႈၼၼ်ႉၼႃႇ။ ၵတ်းၵႃႈလႄႈ မၼ်းဢမ်ႇတၢႆလူး။ ဢၼ်ၼႆႉၵေႃႈ ႁဝ်းလူဝ်ႇဢဝ်ပဵၼ်သင်ႇဝေႇၵတြႃးၼင်ႇၵဝ်ႇ။ လွင်ႈဢႃႇႁႃႇရတၢင်းၵိၼ်ၼၼ်ႉလူးၼႆ ၵိၼ်ပိူဝ်ႈလူဝ်ႇယူႇ၊ ဢမ်ႇၸႂ်ႈဝႃႈ ယူႇယဝ်ႉတေလႆႈၵိၼ်ၵႂႃႇ ၵႃႈဝႃႈၵႃႈပဵၼ်။ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇၵူၺ်း။ ၼင်ႇႁိုဝ်လႄႈ ပေႃးတေႁဵတ်းလွင်ႈတၢင်းလီၼႆႉ လိူဝ်သေဝႃႈ ပေႃးႁဵတ်းလွင်ႈတၢင်းမိူၵ်ႈတႄႉ မၼ်းဢမ်ႇလီၵိၼ်ဢႃႈ လီဢူတ်းဢႃႈ။ ၼမ်ႉၵေႃႈ ဢမ်ႇလီၵိၼ်ဢႃႈ ပေႃးတေႁဵတ်းလွင်ႈတၢင်းမိူၵ်ႈ။ တႃႇမၼ်းတၢႆ ယင်းတေလီဢႃႈ ပေႃးတေၵႂႃႇႁဵတ်းလွင်ႈတၢင်းဢမ်ႇလီ။ ၶိုဝ်းမၼ်းဢိုပ်းၼမ်ႉဢိုပ်းၶဝ်ႈၵေႃႈ ယင်းတေလီၵွၼ်ႇဢႃႈ။ မတ်ႉမၼ်းဝႆႉၵေႃႈ ယႃႇပေႁႂ်ႈၵိၼ်သင်ၵေႃႈ ယင်းတေလီၵွၼ်ႇဢႃႈ။ ပေႃးတေမၼ်းဢဵၼ်းဢၢၼ်း တေႁဵတ်းလွင်ႈတၢင်းဢမ်ႇလီ ဢၼ်မိူၵ်ႈၼၼ်ႉ။ ပေႃးတေႁဵတ်းလွင်ႈတၢင်းလီတႄႉၵေႃႈ ၵိၼ်ပိူဝ်ႈလူဝ်ႇႁႂ်ႈယူႇ။ လွင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼၼ်ႉလူး ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃးႁဝ်းၼုင်ႈလူၼ်ႉ ၼုင်ႈပူၼ်ႉ ၼုင်ႈလိူဝ်ၼႆၵေႃႈ မၼ်းတေတုၵ်ႉၶၼၼ်ႉၼႃႇ။ တူဝ်ႁဝ်းၵေႃႈ ဢမ်ႇပေႃးလွတ်ႈလႅဝ်း။ ပေႃးႁဝ်းယွင်ႈၼမ်ၵေႃႈ သႂ်ႇငိုၼ်းၼမ် ၶမ်းၼမ်ၵေႃႈ ၵႂႃႇတၢင်းလႂ်ၵေႃႈ ၵေႃႉလဵဝ်ၵေႃႈ လီၵူဝ်။ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼၼ်ႉၵေႃႈ ပေႃးမၼ်းႁၢင်ႈလီပူၼ်ႉၵေႃႈ ၵႃႈမၼ်းသမ်ႉၼမ်။ ၼႆႉၵေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းပဵၼ်လွင်ႈတၢင်းတုၵ်ႉၶ။ မေႃၵဵပ်း မေႃသိမ်း မေႃႁွမ် သႂ်ႇပူၼ်ႉတီႈပူၼ်ႉလိူဝ်ၵႂႃႇၵေႃႈ ဢမ်ႇလီၼင်ႇၵဝ်ႇဢႃႈ။ သႂ်ႇၼႂ်းပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်မူၺ်ႇၵူၺ်းၼင်ႇၵဝ်ႇဢႃႈ။ လွင်ႈတၢင်းသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼႆႉ မဵဝ်းလႂ်မဵဝ်းၼၼ်ႉၼၼ်ႉၼႃႇ ပဵၼ်ၸိူင်ႉၼၼ်ၵူၺ်းဝႃႈ။ မိူၼ်ၼင်ႇ ၽႃႈလိူင်သင်ႇၵၢၼ်းၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်မူၺ်ႇ မၼ်းမီးသီႁိူဝ်ႈသီၶၢဝ်ယၢင်ႇလူး။ ပေႃးၽႃႈလိူင်သင်ႇၵၢၼ်းၼႆႉ မၼ်းလုမ်းလၢင်းငၢႆႈဢႃႈ။ မၢင်ၸဝ်ႈမၢင်ပႃး ပိူၼ်ႈၵႂႃႇၸၢင်ႈတိုဝ်းၵမ်တြႃးၼႆႉ ပဵၼ်လိူၼ်ၵေႃႈ ယင်းဢမ်ႇပဵၼ်ဢႃႈ။ ၵွပ်ႈပိူဝ်ႈမၼ်းဢမ်ႇႁၼ်ဢႃႈ။ ၼႆႉ မၼ်းပဵၼ်ဢၼ် ပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်မူၺ်ႇ ဢၼ်မူၺ်ႇၵူၺ်းမႃးၵေႃႈ ဢမ်ႇၸႂ်ႈဝႃႈ တေလႆႈၼုင်ႈႁႂ်ႈၶေႉၶဵင်ႇၵၼ် ဢမ်ႇၸႂ်ႈၼႆ။ ၼႆႉ ပေႃးႁဝ်းမေႃႁဵတ်းၸိူင်ႉၼၼ်ယဝ်ႉၼႆၸိုင် ၼႆၵေႃႈ ႁဝ်းတေသၵ်ႉသႃႇၼၼ်ႉၼႃႇ၊ ႁဝ်းတေဢမ်ႇမႆႈၼၼ်ႉၼႃႇ။ ပေႃးႁဝ်းမီးၺၢၼ်ႇပိင်ႇၺႃႇ ပေႃးႁဝ်းၵုမ်ႇၵႂႃႇၸွမ်းၵိလေႇသႃႇတိၵ်းတိၵ်းၵေႃႈ ႁူႉဝႃႈမၼ်းၸၢႆႇ ၸၢႆႇဢဝ် မၼ်းတေယွမ်းယူႇတိၵ်းတိၵ်းလူး။ ဢၼ်ႁဝ်းႁဵတ်းႁဝ်းႁႃမႃးၼႆႉ ဢၼ်ႁဝ်းမႆႈၸႂ်ၼႆႉ ယွၼ်ႉပိူဝ်ႈဝႃႈ ဢီႈသင်ၵေႃႈ ႁဝ်းဢမ်ႇပႆႇတဵမ်ထူၼ်ႈ။ ၵွပ်ႈပိူဝ်ႈႁဝ်းၵႂႃႇသဵင်ႈယွၼ်ႉဢၼ်ၼႆႉ မၼ်းၼမ်ၼႃႇ၊ သဵင်ႈလွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈၼုင်ႈ လွင်ႈဝႆ လွင်ႈယူႇ လွင်ႈသဝ်း ၸိူဝ်းၼႆႉ။ မၢင်ပွၵ်ႈ ပေႃးမၼ်းၼမ်ပူၼ်ႉၵေႃႈ ႁဝ်းၵေႃႈတုၵ်ႉၶၼမ်။ ဢၼ်ၼႆႉၵေႃႈ မၼ်းပဵၼ်လွၵ်းလၢႆး တီႈၽြႃးပဵၼ်ၸဝ်ႈသွၼ်ဝႆႉ ပုၼ်ႈတႃႇတေမေႃယူႇမေႃသဝ်းၵႂႃႇ။ ပေႃးတေဝႃႈၸိူင်ႉၼၼ် သမ်ႉတေဝႃႈ ပေႃးၸိူင်ႉၼၼ်ၵေႃႈ ဢမ်ႇလူဝ်ႇၼုင်ႈသိူဝ်ႈၽႃႈသင်ယဝ်ႉၼႆ မၼ်းၵေႃႈဢမ်ႇၸႂ်ႈၼင်ႇၵဝ်ႇ။ ၵူၼ်းႁဝ်းလူဝ်ႇမီး ႁူႉတၢင်းဢၢႆၼင်ႇၵဝ်ႇ။ ၵမ်ႈၽွင်ႈၵေႃႈ ပဵၼ်တၵႃႇတွၼ်းပႅတ်ႈယဝ်ႉ။ ပေႃးဢမ်ႇၼုင်ႈသိူဝ်ႈၽႃႈၵေႃႈ မၼ်းၵႃႈၵႃႈတေလႆႈၼုင်ႈ။ မၼ်းလီတူၺ်းၼႃႇ ႁဝ်းဝႃႈ ပေႃးၵူၼ်း ပေႃးမၼ်းၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼႆႉ ပေႃးပဵၼ်ဝူဝ်းပဵၼ်ၵႂၢႆးၵေႃႈ မၼ်းႁၢင်ႈလီႁင်းမၼ်းယူႇၼင်ႇၵဝ်ႇ။ မၼ်းမီးသိူဝ်ႈၽႃႈၵေႃႈ ပဵၼ်ၸၢင်ႉၵေႃႈ ႁၢင်ႈလီၼင်ႇၵဝ်ႇ။ ပဵၼ်ၼူၵ်ႉၵေႃႈ ယင်းမီးၶူၼ်ၼႃႇ။ ၶဝ်ၵေႃႈ ဢမ်ႇပဵၼ်သိူဝ်ႈပဵၼ်ၽႃႈၼင်ႇၵဝ်ႇ။ ဢၼ်ၼၼ်ႉ ၶဝ်ၵေႃႈ မဵဝ်းလႂ်မဵဝ်းၼၼ်ႉၼႃႇ။ မႃၵေႃႈ ႁၢင်ႈလီႁင်းမၼ်း၊ မႅဝ်းၵေႃႈ ႁၢင်ႈလီႁင်းမၼ်းၼႃႇ။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးမၼ်းမီးသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၼုင်ႈၼႆႉ မၼ်းတိုၼ်းဢမ်ႇလီတူၺ်းဢိတ်းၼၼ်ႉၼႃႇ။ ဢၼ်ၼႆႉ ႁဝ်းၵေႃႈ ဝူၼ်ႉတူၺ်းလီလီ။ ၼႆႉ ႁဝ်းၵေႃႈ ဢဝ်ဝူၼ်ႉပဵၼ်တြႃးၵႂႃႇ။ ဢၼ်လႂ်တီႈမၼ်းပဵၼ်တြႃးၼႆႉ မၼ်းမီးၼႆႉ မၼ်းယူႇၼႂ်းတူဝ်ၼႆႉ သဵင်ႈသဵင်ႈဢႃႈ။ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ်ၶႂ်ႈမီး မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈလႄႈ ဢွၼ်ႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆယူႇ သုတ်းဢမ်ႇဝၢႆးပွၵ်ႈၼၼ်ႉၼႃႇ။ ၸွင်ႇဝႃႈ ႁဵတ်ႇႁၢင်ႈဢဝ်ဝႃႈ ၸွင်ႇတႃႇတေၵွၵ်းဢွၵ်ႇ ၼၼ်ႉၼႆႉ တေလႆႈႁဵတ်းသင်လႃႇ၊ တေလႆႈမီးၺၢၼ်ႇပိင်ႇၺႃႇၼၼ်ႉၼႃႇ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ ယဝ်ႉၵေႃႈ သီႇလလႄႈ သမႃႇထိၼၼ်ႉၼႃႇ။ ဢၼ်ႁဝ်းဢွၼ်ၵၼ်မႃးၼင်ႈတြႃးၼႆႉ ၼႆႉႁွင်ႉဝႃႈ သမႃႇထိယဝ်ႉၼႃႇ။ ပေႃးဢမ်ႇၼင်ႈၸိူင်ႉၼႆၼႆႉ ပေႃးႁဝ်းပိုတ်ႇတႃၼႆႉ မၼ်းႁၼ်ၵႂႃႇၸွတ်ႇ ႁၼ်ၵႂႃႇၸေး တၢင်းႁၼ်ၽိတ်းၵေႃႈၼမ်။ တွၼ်ႈတႃႇႁဝ်းလပ်းတႃၼႆႉ ႁဝ်းယင်းမီးယူႇၼႃႇ လွင်ႈတၢင်းႁၼ်ၽိတ်း လွင်ႈတၢင်းဝၼ်းလင်ပဵၼ်ႁိုဝ် ဢဝ်မႃးဝူၼ်ႉပဵၼ်လွင်ႈတၢင်းတုၵ်ႉၶတိၵ်းတိၵ်းလူး။ မိူၼ်ၼင်ႇၵမ်ထၢၼ်ႇၾႆးမႆႈဝႆႉၼႃႇ ဢၼ်ႁဝ်းဝူၼ်ႉလွင်ႈတၢင်းလင်ၼၼ်ႉ မိူၼ်ၼင်ႇႁဝ်းၸႂ်လမ်ႁင်းပိူၼ်ႈ ဢၼ်ႁဝ်းဢမ်ႇပေႃးၸႂ်ယၢင်ႇၼိုင်ႈၸိူဝ်ႉၼိုင်ႈလွင်ႈၸိူဝ်းၼႆႉ ပေႃးမႃးၵမ်ဝႆႉမိူဝ်ႈလႂ်ၵေႃႈ မၼ်းတိုၵ်ႉမႆႈမိူဝ်ႈၼၼ်ႉၼႃႇ ယင်းဢမ်ႇပႆႇတၼ်းထိုင်ပိူၼ်ႈတိူဝ်ႉ။ လွင်ႈတၢင်းတေႃးသၼႆႉ ပဵၼ်ၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈၼၼ်ၼႆႉ လွၵ်းလၢႆးတီႈဢၼ်ႁဝ်းလူဝ်ႇထိင်းတူဝ်ထိင်းၸႂ်လႆႈၼႆႉ ၼင်ႇလႄႈ ပေႃးတေဢမ်ႇၸႂ်ၽူင်ႉၸႂ်ပိဝ် ထိုင်ပေႃးၼိမ်ဝႆႉၼၼ်ႉ လိူဝ်သေဝႃႈ ၸဵပ်းလႄႈတုၵ်ႉၶ မၼ်းတေဢဝ်ယူႇ မၼ်းတေမႃးယူႇတီႈၼႆႈဢေႃႈၼႃႇ၊ မၼ်းၵႂႃႇတၢင်းလႂ်ဢေႃႈဢႃႈ။ ႁိူၼ်းၵေႃႈ ဢမ်ႇၶုၵ်းၸႂ်လႆႈဢေႃႈ၊ ပေႃးမၼ်းၸဵပ်းမႃးၼႆႉ ဢမ်ႇၶုၵ်းၸႂ်လႆႈလုၵ်ႈလႆႈလၢင်းယဝ်ႉဢေႃႈ၊ ဢမ်ႇၶုၵ်းၸႂ်လႆႈႁိူၼ်း ဢမ်ႇၶုၵ်းၸႂ်လႆႈပီႈလႆႈၼွင်ႉ ဢမ်ႇၶုၵ်းၸႂ်လႆႈဢုတ်ႉၸႃႇၶူဝ်းၶွင်သင်ဢေႃႈဢႃႈ။ မုင်ႈမွင်းႁႂ်ႈမၼ်းၶႂ်ႈႁၢႆတိၵ်းတိၵ်းၵႄႈ၊ မၼ်းတေထိုင်ၶိင်ထိုင်ၶၢဝ်းမိူဝ်ႈလႂ် မၼ်းတေထိုင်မိူဝ်ႈလႂ် မွင်းၼပ်ႉဝၼ်းမၼ်းယူႇဢေႃႈ။ မၢင်ၽဝ်ႇမၢင်ၵေႃႉၵေႃႈ ၵိုတ်းထၢင်ႇၶႃႈၼႆႉၶႃႈၼႆႉၵႄႈၼႆႉ မွင်းၼပ်ႉဝႆႉဝၼ်းမၼ်းယူႇဢေႃႈ။ ၵွပ်ႈပိူဝ်ႈၼၼ်ၼႆ ႁႂ်ႈႁဝ်းမေႃဝူၼ်ႉတူၺ်းလီလီၼႆႉ၊ ပေႃးဝႃႈႁဝ်းဢမ်ႇႁၼ်ၸဵပ်းတႄႉတႄႉၼႆၵေႃႈ ၸႂ်ၼႆႉမၼ်းပိဝ်ၼႃႇၼႆႉ။ ဢဝ်ၵၢၵ်ႇသေႃးမႃးထႅပ်းဝႆႉ ဢၢၼ်ႇႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ်ၵေႃႈဢမ်ႇယူႇ ၵႂႃႇတိၵ်းတိၵ်းဢႃႈ။ ၸႂ်ၼႆႉမၼ်းဝႆးၼႃႇၼေႃႈ။ ႁဝ်းလႆႈယူႇတီႈၼႆႈ ၸႂ်ႁဝ်းၼႆႉ မၢင်ပွၵ်ႈၵေႃႈ ႁွတ်ႈထိုင်မိူင်းထႆးပုၼ်ႉၼႃႇ၊ ၵေႃႈႁွတ်ႈထိုင်ၵုင်းထဵပ်ႈ ၸဵင်းမႆႇ၊ ၵေႃႈႁွတ်ႈထိုင်မႄႈသၢႆ ၵမ်းလဵဝ်ၵူၺ်း။ ၵမ်းပေႃးယဝ်ႉ ၵေႃႈႁွတ်ႈထိုင်တွင်ႇၵျီး ႁွတ်ႈထိုင်ယၢင်ႇၵုင်ႇ မၼ်းတလေးပုၼ်ႉၼႃႇ။ ၸႂ်ၼႆႉမၼ်းၽႆးၼႃႇၼၼ်ႉၼႃႇ၊ ပေႃးဝူၼ်ႉဢဝ်ၵႂႃႇမၼ်းၼႃႇ။ ၵေႃႈလႄႈ ပေႃးဝႃႈ ၸဵပ်းမၼ်းမႃးတႄႉတႄႉၼႆႉ မၼ်းၵႂႃႇတၢင်းလႂ်လႆႈဢႃႈ၊ လိူဝ်သေမႃးယူႇတီႈၼႆႈၵူၺ်း။ ဢၼ်ၼႆႉၼႃႇ ပဝ်ႉမၢႆသုင်သုတ်းမၼ်း။ ႁဝ်းလူဝ်ႇဢဝ်မၼ်းမႃးၸူးႁဝ်း၊ ဢမ်ႇၸႂ်ႈဝႃႈ လူဝ်ႇလႅၼ်ႈၵႂႃႇႁႃၸူးမၼ်း ၵိလေႇသႃႇၼႆႉ။ ပေႃးဢဝ်လႅၼ်ႈႁႃၸူးမၼ်းၼႆႉ ႁဝ်းၸူးၸိုဝ်ႈ ႁဝ်းၵႂႃႇတေႃႇသူႈၸိူင်ႉၼႆ ၵႃႈတေႃႇသူႈၵပ်းမၼ်းၸိုဝ်ႈၵေႃႈ မၼ်းတိုၼ်းပေႉမၼ်းလႆႈ။ တႃႇႁဝ်းယူႇလႄႈ ႁွင်ႉမႃးၸူးႁဝ်းၼႆႉ ႁဝ်းၵေႃႈတေဢမ်ႇႁိူဝ်ႉ လူဝ်ႇလႅၼ်ႈၸွမ်းၵူၼ်းမၼ်းယူႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈဝႃႈ လွၵ်းလၢႆးဢၼ်ၼႆႉ မၼ်းပဵၼ်ၸိူင်ႉၼႆ။ ၵေႃႈ မိူဝ်ႈပူၼ်ႉမႃး 3-4 ဝၼ်းၼႆႉ ႁဝ်းႁေႃးၵပ်းၵၢႆႇလူၺ်ႈ ဢၼတ်ႉတလၵ်ႉၶၼသုတ်ႈ၊ မိူဝ်ႈဝႃးတႄႉၵေႃႈ ယဝ်ႉၵႂႃႇတီႈတွၼ်ႈ သၺ်ႇၺႃႇၼၶၼ်ႇထႃႇ ပိတုၵ်ႉၶႃႇ ဢၼတ်ႉတႃႇ။ ၵေႃႈလႆႈမႃးတီႈတွၼ်ႈလႂ်ၼႆႉ မႃးတီႈတွၼ်ႈ သင်ႇၶႃႇရၼၶၼ်ႇထႃႇ ပိတုၵ်ႉၶႃႇ ဢၼတ်ႉတႃႇ။ ၵေႃႈလႆႈ သင်ႇၶႃႇရၼႆႉ သမ်ႉမီးယူႇသွင်ပိူင် ၼႂ်းၶႃႇရ သင်ႇၶႃႇရသွင်ပိူင်ႁဝ်းၵေႃႈ ၼႂ်းသင်ႇၶႃႇရသွင်ပိူင်ၼႆႉ မၼ်းသမ်ႉမီး တေႃးမၼသ်သဝေႇတၼႃႇ သေႃးမၼသ်သဝေႇတၼႃႇ ဢမ်ႇမီးဢုပဵၵ်ႉၶႃႇ။ ပေႃးတုၵ်ႉၶၵေႃႈ တုၵ်ႉၶသုတ်းဢႃႈ၊ ပေႃးပျေႃႇၵေႃႈ ပျေႃႇသုတ်းဢႃႈ၊ မၼ်းၶႂ်ႈငၢႆႈငၢႆႈ မိူၼ်ၼင်ႇၸိူင်ႉႁိုဝ်ၼႆ လွင်ႈသင်ႇၶႃႇရ ပေႃးဝႃႈမႃးႁွတ်ႈထိုင်တီႈသင်ႇၶႃႇရယဝ်ႉၼႆၸိုင် ပေႃးဝႃႈမၼ်းၽၢၼ်ႇပူၼ်ႉမႃးၼႂ်း ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇယဝ်ႉၼႆ သင်ဝႃႈမၼ်းတူင်ႉၼိုင်ၼႆၸိုင် မၼ်းတေပဵၼ်ႁိုဝ်ဝႆႉလႃႇ။ ၼႂ်းဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၢၼ်ႇတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ပေႃးႁဝ်းယၵ်ႉၵမ်းလႂ်ၵေႃႈ လူႉၵႂႃႇ လူႉၵႂႃႇၵမ်းၼၼ်ႉ။ ပေႃးဢမ်ႇၽိုၼ်ႉၼိုင် တင်ႈတႄႇဢၼ်ႁဝ်းႁဵတ်းတြႃးမႃး ပေႃးမၼ်းမႃးထိုင်ႁွတ်ႈတီႈၼၼ်ႈၼႆ ႁွင်ႉဝႃႈ မၼ်းၽၢၼ်ႇပူၼ်ႉ ၼႂ်းရုပ်ႈ ၼႂ်းဝိၺ်ႇၺၢၼ်ႇ ၼႂ်းဝေႇတၼႃႇ ၼႂ်းသင်ႇၶႃႇရမႃးယဝ်ႉဢႃႈ။ ပေႃးပဵၼ်ႁိူၼ်းၼႆၵေႃႈ မၼ်းၽၢၼ်ႇပူၼ်ႉႁိူၼ်းမႃး ၵူႈလင်လင်ယဝ်ႉဢႃႈ။ ၽၢၼ်ႇပူၼ်ႉမႃး ၵူႈလင်လင်ယဝ်ႉ ၸွင်ႇမၼ်းတေပွၵ်ႈမိူဝ်းၶိုၼ်းႁႃႉၼႆၵေႃႈ ပေႃးဝႃႈယင်းပႆႇႁၼ်ၸဵပ်းတႄႉတႄႉ ပေႃးဝႃႈယင်းၽူင်ႉၽူင်ႉပိဝ်ပိဝ်ယူႇၼႆ ပွၵ်ႈမိူဝ်းၶိုၼ်းၼႃႇ။ ၵွပ်ႈပိူဝ်ႈဝႃႈ ႁႅင်းမၼ်းပေႉၼႃႇ ႁဝ်းဝႃႈ။ ပေႃးမႃးယူႇႁိူၼ်းရုပ်ႈၼႆၵေႃႈ သင်ဝႃႈမၼ်းပေႉ မၼ်းပွႆႇရုပ်ႈတူဝ်ၼၼ်ႉပႅတ်ႈလႆႈတႄႉၵေႃႈ မၼ်းတိုၼ်းတေဢမ်ႇၵႂႃႇထႅင်ႈ။ ၵူၺ်းၵႃႈ မၼ်းသမ်ႉပွႆႇဢမ်ႇၸႂ်ႈလွၵ်းလၢႆးမၼ်းၼႆၵေႃႈ မၼ်းၵေႃႈၶၢႆႉႁိူၼ်းၼိုင်ႈ ဢဝ်ႁိူၼ်းၼိုင်ႈ တိၵ်းတိၵ်းၵေႃႈ ၼင်ႇၵဝ်ႇ။ ၶၼ်ႇထႃႇႁႃႈပိူင်ၼႆႉ မၼ်းမိူၼ်ၼင်ႇႁိူၼ်းႁႃႈလင်ဢႃႈ။ ပေႃးပူၼ်ႉႁိူၼ်းယူႇၵေႃႈ ဢမ်ႇပႆႇပွင်ႇၸႂ် ၶဝ်ႈမႃးႁိူၼ်းဝိၺ်ႇၺၢၼ်ႇ၊ ဢမ်ႇပွင်ႇၸႂ် ၶဝ်ႈမႃးႁိူၼ်းဝေႇတၼႃႇ၊ ဢမ်ႇပွင်ႇၸႂ် ပူၼ်ႉမႃးယဝ်ႉၼႆ ၶဝ်ႈႁိူၼ်းမႃးသၺ်ႇၺႃႇ။ ပေႃးပူၼ်ႉမႃးယဝ်ႉၼႆ ၶဝ်ႈမႃးတီႈႁိူၼ်းသင်ႇၶႃႇရ။ သင်ႇၶႃႇရၼႆႉ မၼ်းၸႅၵ်ႇၽႄဝႆႉသွင်ဢၼ်။ လွင်ႈသင်ႇၶႃႇရ တီႈဢၼ်ႁဝ်းၸိူၵ်ႈၽိုၼ်ႉ ၼိုင်ႈၼိုင်ႈတူင်ႉတူင်ႉ ၶၢႆႉၶၢႆႉယႂ်ႇယႂ်ႇၼႆႉ မၼ်းတေၵပ်းၵၢႆႇလူၺ်ႈလွင်ႈၸႂ်ၽူင်ႉပိဝ် ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈ ဢဝ်ယဝ်ႉ မၼ်းမိုတ်ႈယဝ်ႉၼႃႇ ၵမ်းၼႆႉ ဝူၼ်ႉဝူၼ်ႉဝူၼ်ႉၵေႃႈ ႁိူဝ်ႉ ၶိင်ႇၶႃႈၶၢဝ်းယၢမ်းမၼ်းၼႆႉ သုတ်းၵႂႃႇမိူဝ်ႈလႂ်ၵေႃႈ ပေႃးဢမ်ႇတၼ်းႁူႉ။ ဢၼ်ၼၼ်ႉ မၼ်းဢဝ်ဢႃႇယုင်ႇၵႂႃႇဝႆႉတီႈသင်ႇၶႃႇရ မၼ်းၵေႃႈႁဵတ်းႁႂ်ႈပူၼ်ႉၵႂႃႇလႆႈၵေႃႈၼင်ႇၵဝ်ႇ။ ၵူၺ်းၵႃႈ လွင်ႈတၢင်းဝူၼ်ႉၼႆႉ မၼ်းသမ်ႉဢမ်ႇၸႂ်ႈပဵၼ်ပိူင်လူင်ၼႃႇ။ လွင်ႈတၢင်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ မၼ်းဢမ်ႇၸႂ်ႈလွင်ႈပိင်ႇၺႃႇလူး။ မၼ်းဝူၼ်ႉလွင်ႈတၢင်းလင်တၢင်းၼႃႈ ၼႆႉႁွင်ႉဝႃႈသင်ႇၶႃႇရ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ။ ၵမ်းၼႆႉ သင်ႇၶႃႇရ ၼႂ်းပရမတ်ႉတႄႉတႄႉၼၼ်ႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ ၵမ်းၼႆႉ ႁဝ်းသမ်ႉၶိုၼ်းပွၵ်ႈမိူဝ်း မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းဝႃႈ ပေႃးမၼ်းဢမ်ႇမီးတီႈၵႂႃႇတီႈမႃးမၼ်းၼႆၵေႃႈ မၼ်းမႃးဢဝ်ပၢႆမၼ်းၵမ်းလဵဝ်ၵေႃႈ မၼ်းတေဢမ်ႇယဝ်ႉဢႃႈ။ ႁဝ်းတေဢဝ်ငဝ်ႈမၼ်းၵွၼ်ႇ။ မိူဝ်ႈၵေႃႈ ပိူဝ်ႈဝႃႈ မိူဝ်ႈသီႇႁႃႈၶိုၼ်းပူၼ်ႉမႃး ႁဝ်းသမ်ႉဢဝ်ငဝ်ႈမၼ်းလူး။ ၼႂ်းဢၼတ်ႉတလၵ်ႉၶၼသုတ်ႈလႄႈ သင်ဝႃႈၵဝ်ယုမ်ႇယမ်မၵ်းမၼ်ႈဝႃႈ မၼ်းပဵၼ်ဢတ်ႉတၼႆၸိုင် ၼၼ်ႉၼႃႇ ၵူၼ်းၼႂ်းလူၵ်ႈလေႃးၵၼႆႉ ထၢင်ႇယုမ်ႇယမ်မၵ်းမၼ်ႈဝႃႈ သင်ႇၶႃႇရၼႆႉ မၼ်ႈၵိုမ်းဢိူဝ်ႈ၊ သင်ႇၶႃႇရၼႆႉ ပဵၼ်သုၶဢိူဝ်ႈ၊ သင်ႇၶႃႇရၼႆႉ ပဵၼ်ဢတ်ႉတဢိူဝ်ႈ ၼႆႉ မီးလွင်ႈတၢင်းယုမ်ႇယမ်ၸိူင်ႉၼႆဝႃႈ။ သင်ႇၶႃႇရၼၼ်ႉ ထၢင်ႇဝႃႈမၼ်းမၼ်ႈၵိုမ်းၵႂႃႇ။ သင်ႇၶႃႇရၼႆႉ ထၢင်ႇဝႃႈမၼ်းပဵၼ်သုၶဝႃႈ၊ သင်ႇၶႃႇရၼႆႉ ထၢင်ႇဝႃႈမၼ်းပဵၼ်ဢတ်ႉတဝႃႈ။ ႁဝ်းၶႂ်ႈဝူၼ်ႉၸိုဝ်ႈ ႁဝ်းထၢင်ႇၸိုဝ်ႈၵေႃႈ မိူၼ်ၼင်ႇၸႂ်မၢင်ၽဝ်ႇမၢင်ပွၵ်ႈၼႆႉ မိူၼ်ၼင်ႇႁဝ်းဝႃႈ မိူဝ်ႈၽုၵ်ႈၶႂ်ႈၵိၼ်ဢၼ်ၼႆႉၵွၼ်ႇ ၶႂ်ႈႁဵတ်းဢၼ်ၼႆႉၵွၼ်ႇ သမ်ႉၵိုင်ႉၵၢင်ႉပဵၼ်မႃးၸိူင်ႉၼႆၼႆႉ ႁဝ်းထၢင်ႇဝႃႈ သိင်ႇတီႈဢၼ်ႁဝ်းဝူၼ်ႉၼႆႉ ၶႂ်ႈၸႂ်ႈယူႇဢေႈၼႆႉ သမ်ႉၸၢင်ႈၵႂၢင်ၼႂ်းလူင်ၼင်ႇၵဝ်ႇဝႃႈၼၼ်။ သင်ဝႃႈသင်ႇၶႃႇရၼႆႉ မၼ်းၵိုမ်းၼႆၸိုင်ၼႆႉ ႁႂ်ႈမၼ်းၵိုတ်းၵမ်းလဵဝ် ယႃႇပေႁႂ်ႈမၼ်းမီးလွင်ႈတၢင်းဝူၼ်ႉ ၵႂႃႇၵႃႈဝႃႈၵႃႈပဵၼ် မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိုၵ်ႉၼၼ်ႉ ပေႃးမၼ်းပဵၼ်လႆႈ။ သင်ဝႃႈသင်ႇၶႃႇရၼႆႉ မၼ်းပဵၼ်လွင်ႈတၢင်းသုၶၼႆၸိုင်ၼႆႉ ဢၼ်ႁဝ်းဝူၼ်ႉယူႇၼၼ်ႉၼႃႇ ပေႃးဝႃႈမၼ်းပဵၼ်လွင်ႈတၢင်းပျေႃႇၼႆတႄႉ ႁႂ်ႈမၼ်းမီးပျေႃႇဢၼ်ၼၼ်ႉၵူၺ်း ဝူၼ်ႉလွင်ႈပျေႃႇ ဝူၼ်ႉလွင်ႈသိူဝ်းသိူဝ်း ဝူၼ်ႉလွင်ႈဢၼ်လီသဵင်ႈသဵင်ႈ လွင်ႈသင်မႃးၼႆၵေႃႈ ႁႂ်ႈမၼ်းဝူၼ်ႉလီ ၸွင်ႇမၼ်းပဵၼ်လႆႈယူႇႁႃႉၼႆ ႁဝ်းထတ်းသၢင်တူၺ်းလီလီ သင်ႇၶႃႇရတူဝ်ၼၼ်ႉ ပေႃးမၼ်းမၼ်ႈၵိုမ်းတႄႉၼႆ ႁႂ်ႈမၼ်းဝူၼ်ႉလွင်ႈတီႈ ပဵၼ်ဢၼ်လီ ယႃႇပေဝူၼ်ႉလွင်ႈဢမ်ႇလီ ဢိတ်းၼိုင်ႈၵေႃႈ ယႃႇပေမၼ်းၶဝ်ႈ။ ပေႃးဝႃႈမၼ်းမၼ်ႈၵိုမ်း မၼ်းပဵၼ်သုၶတႄႉ။ သင်ဝႃႈမၼ်းပဵၼ်ဢတ်ႉတတႄႉၼႆ ႁဝ်းလူဝ်ႇၵိုတ်းလႆႈ ပေႃးလွင်ႈဢမ်ႇလီၼႆႉ ၵိုတ်းၵမ်းလဵဝ်ဢႃႈ ယႃႇပေၵႂႃႇဝူၼ်ႉယဝ်ႉဝႃႈ လွင်ႈတၢင်းဢၼ်တီႈမၼ်းလႆႈလွင်ႈလႆႈတႃၼႆႉ ၶိုဝ်းႁဝ်းၵိုတ်းလႆႈဝႃႈ။ ဢၼ်ၼႆႉ ဢၼ်တီႈႁဝ်းဝႃႈမႃးၼႆႉ မၼ်းပဵၼ်သင်ႇၶႃႇရပၢႆးၼွၵ်ႈဝႆႉၼင်ႇၵဝ်ႇ ဢမ်ႇပႆႇဝႃႈပဵၼ်ပၢႆးၼႂ်းတိူဝ်ႉ။ ၵွပ်ႈပိူဝ်ႈဝႃႈမၼ်းပဵၼ်လႆႈ ၽြႃးပဵၼ်ၸဝ်ႈၸင်ႇတေဝႃႈ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ပွင်ႇဝႃႈ သင်ႇၶႃႇရၼႆႉ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ သင်ႇၶႃႇရၼၼ်ႉ မၼ်းဢမ်ႇမၼ်ႈၵိုမ်းလႄႈ မၼ်းၸင်ႇတေပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ မၼ်းၸင်ႇတေဝႃႈပဵၼ်ဢၼတ်ႉတ ၼႂ်းသၺ်ႇၺႃႇၼၶၼ်ႇထႃႇ ၼႂ်းသင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇၼၼ်ႉ လႄႈ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ပဵၼ်ဢၼတ်ႉတႃႇ။ ဢၼ်ၼႆႉပွင်ႇဝႃႈ ၼႂ်းသင်ႇၶႃႇရၼၼ်ႉ ပေႃးဢဝ်ၼႂ်းတူဝ်ပရမတ်ႉဝႃႈတႄႉတႄႉလူးၼႆႉ ၼႂ်းတူဝ်ပရမတ်ႉဝႃႈတႄႉတႄႉၼၼ်ႉ ပေႃးဝႃႈႁဝ်းဢမ်ႇၼိုင်ၽိုၼ်ႉတူင်ႉတူၺ်းၵႂႃႇမၢၼ်ႇမၢၼ်ႇ တေႃႇထိုင်ပေႃးမႃးႁွတ်ႈထိုင် သင်ႇၶႃႇရယဝ်ႉၼႆၸိုင် ပေႃးဝႃႈမၼ်းၸဵပ်းႁၢဝ်ႈႁႅင်းၵိူတ်ႇၶိုၼ်ႈပဵၼ်မႃးၼႆ ႁဝ်းၵေႃႈယိူၼ်ႉ ယိူၼ်ႉ ယိူၼ်ႉ ယိူၼ်ႉတူၺ်း တေႃႇထိုင်မၼ်းပေႃးလူႉၵႂႃႇ ဢၼ်တီႈပိူၼ်ႈဝႃႈ ဝေႇတၼႃႇလူႉၼၼ်ႉၼႃႇ။ ဢၼ်ၼႆႉမၼ်းႁွတ်ႈထိုင်တီႈသင်ႇၶႃႇရဝႃႈ ပေႃးတူၺ်းၵႂႃႇလႄႈ ယူႇယူႇမၼ်းလူႉၵႂႃႇႁင်းၵူၺ်းမၼ်းၼၼ်ႉ ပေႃးမၼ်းၼၵ်းၵႂႃႇၵေႃႈ ဝဝ်ၵႂႃႇႁင်းမၼ်းၼၼ်ႉ ပေႃးမၼ်းသႅပ်ႇမၼ်းမႆႈၼႆၵေႃႈ ယဵၼ်ၵႂႃႇႁင်းမၼ်းၼၼ်ႉ။ ဢၼ်ၼၼ်ႉပွင်ႇဝႃႈ သၽႃႇဝပဵၼ်လူႉၵေႃႈၸႂ်ႈ၊ ဝေႇတၼႃႇလူႉၼႆၵေႃႈၸႂ်ႈ၊ ႁွင်ႉဝႃႈ သင်ႇၶႃႇရၼၶၼ်ႇထႃႇၼႆၵေႃႈၸႂ်ႈ။ ၼႂ်းသင်ႇၶႃႇရၼၶၼ်ႇထႃႇၼႆႉ မိူၼ်ၼင်ႇဢၼ်ႁဝ်းႁဵတ်းၵၢၼ်တြႃးမႃးၼႆႉ မိူဝ်ႈမၼ်းတိုၵ်ႉၸဵပ်း တိုၵ်ႉသႅပ်ႇ တိုၵ်ႉမႆႈ တိုၵ်ႉၵႅၼ်ႇယူႇၼၼ်ႉ တိုၵ်ႉၶၼ်ဢူၵ်းၶၼ်ၸႂ်ယူႇၼၼ်ႉ မိူၼ်ၼင်ႇဢၢပ်ႈတီႈဢမ်ႇလူႉၼႆႉ ပေႃးႁဝ်းတူၺ်း တူၺ်း တူၺ်းၵႂႃႇ သမ်ႉလူႉယူႇၼႆႉ ဢေႃႈ တီႈတႄႉမၼ်းၵေႃႈလူႉ ဢၼ်ၼၼ်ႉၼႃႇ မၼ်းဝႃႈၼႄတွင်ႈတၢင်း သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ။ မၼ်းၶႂ်ႈၸဵပ်းၵိုဝ်းၵေႃႈယဝ်ႉ၊ ၶႂ်ႈသႅပ်ႇၵိုဝ်းၵေႃႈယဝ်ႉ၊ ၶႂ်ႈမႆႈၵိုဝ်းၵေႃႈယဝ်ႉ၊ ၶႂ်ႈႁွၼ်ႉၵိုဝ်းၵေႃႈယဝ်ႉ၊ ၵမ်းလိုၼ်းသုတ်းမႃးၵေႃႈ သမ်ႉလူႉၼင်ႇၵဝ်ႇ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၸိူင်ႉၼၼ်လႄႈ မၼ်းၸင်ႇလႆႈဝႃႈ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ။ ၵူၺ်းၵႃႈ မိူဝ်ႈမၼ်းယင်းတိုၵ်ႉလူႉ မၼ်းတိုၵ်ႉမႂ်ႇမႂ်ႇယူႇၼႆႉ ႁဝ်းၵေႃႈသမ်ႉထၢင်ႇဝႃႈ ပဵၼ်ၼိပ်ႉပၢၼ်ႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၼိပ်ႉပၢၼ်ႇၼႆႉ မၼ်းမီးဢၼိၸ်ႉၸ မၼ်းပဵၼ်ၼိၸ်ႉၸ မၼ်းဢမ်ႇႁၼ်ပဵၼ်လူႉ မၼ်းၵတ်းယဵၼ်သီႇဝႆႉ မၼ်းမီးပဵၼ်လူႉ ႁွင်ႉဝႃႈၼိပ်ႉပၢၼ်ႇ။ မၢင်ၽဝ်ႇမၢင်ပွၵ်ႈၼႆႉ ပေႃးႁဝ်းဝူၼ်ႉယၢၵ်ႈတူၺ်းၼႆႉ ပေႃးၸဵပ်းႁႅင်း ၵိူတ်ႇၶိုၼ်ႈမႃး ပေႃးႁဝ်းယၢၵ်ႈၵႂႃႇ လူႉၵႂႃႇ ယၢၵ်ႈၵႂႃႇ လူႉၵႂႃႇ ႁဝ်းသမ်ႉထၢင်ႇဝႃႈပဵၼ်ၼိပ်ႉပၢၼ်ႇၼႃႇ။ ၵမ်ႈၼမ်ၼႆႉ မၼ်းလူင်ၵၼ်တီႈၼၼ်ႈၼႃႇ ၵၢင်ၵၼ်တီႈၼၼ်ႈၼႃႇ ထၢင်ႇဝႃႈမၼ်းလႆႈမၢၵ်ႈလႆႈၽူဝ်ႇ မၼ်းယင်းတိုၵ်ႉမႃးၼႂ်းႁိူၼ်းသင်ႇၶႃႇရဝႆႉၼင်ႇၵဝ်ႇ။ ယွၼ်ႉပိူဝ်ႈၼၼ်လႄႈ ပေႃးမၼ်းလူႉယဝ်ႉၼႆႉ မၼ်းၸင်ႇတေၵွႆႈၵွႆႈၽုတ်းဢွၵ်ႇမႃး၊ ၽုတ်းယဝ်ႉၼႆႉ မၼ်းၸင်ႇတေၵွႆႈၵွႆႈသုတ်းၵႂႃႇ၊ ပေႃးမၼ်းသုတ်းယဝ်ႉၼႆႉ မၼ်းၵွႆႈၵွႆႈၸင်ႇတေၸု၊ ပေႃးမၼ်းၸုယဝ်ႉၼႆႉ မၼ်းၵွႆႈၵွႆႈၸင်ႇတေတတ်းၵႂႃႇ။ သင်ဝႃႈႁဝ်းဢမ်ႇမီးလွင်ႈတၢင်းၼိုင် ၽိုၼ်ႉတူင်ႉၶၢႆႉယၢႆႈ တင်ႈတႄႇႁူဝ်ပိုင်း တေႃႇထိုင်ၵမ်းလိုၼ်းသုတ်းမႃးၼႆႉ မၼ်းတိုၼ်းတေထူပ်းဢႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ဢၼ်လႂ်ဢၼ်ၼိုင်ႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းလႄႈ သင်ႇၶႃႇရတူဝ်ၼႆႉၼႆႉ မၼ်းၸင်ႇတေပဵၼ်တုၵ်ႉၶ။ ပေႃးတုၵ်ႉၶၵေႃႈ တုၵ်ႉၶသုတ်းပၵ်းသုတ်းပိူင်ဢႃႈ။ ပေႃးယၢၵ်ႈတူၺ်းၵႂႃႇတူၺ်းၵႂႃႇ မၼ်းႁႅင်းၶိုၼ်ႈ ႁႅင်းၶိုၼ်ႈ။ ၵူၺ်းၵႃႈ ႁႅင်းၶိုၼ်ႈတၢၼ်ႇႁိုဝ်ၼႆၵေႃႈ ပေႃးႁဝ်းယၢၵ်ႈၵေႃႈ သမ်ႉလူႉၼင်ႇၵဝ်ႇ။ ပေႃးမၼ်းမႃးၺႃးတီႈသင်ႇၶႃႇရၼႆႉ မၼ်းတေႁၼ်သၽႃႇဝပဵၼ်လူႉငၢႆႈငၢႆႈ။ ၵူၺ်းၵႃႈ ယၢၵ်ႈၵိူဝ်ၵေႃႈ သမ်ႉလူႉၼင်ႇၵဝ်ႇ၊ ယိင်ႈယၢၵ်ႈယိင်ႈႁႅင်း ယိင်ႈယၢၵ်ႈယိင်ႈႁႅင်း ၸိူင်ႉၼၼ်ၼႃႇ။ ပေႃးထိုင်မၼ်းႁႅင်းၶိုၼ်ႈ ႁႅင်းၶိုၼ်ႈၼႆႉ ၶႂ်ႈၵူဝ်မႃးၵေႃႈၼႆ ယႃႇပေၵူဝ်၊ လူဝ်ႇတူၺ်းၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆႉ မၼ်းၼပ်ႉတေႃႇတေႃႇ တႃႇတေလႆႈၼၼ်ႉၼႃႇ၊ တႃႇတေပူၼ်ႉမႃးၼႂ်းသင်ႇၶႃႇရၼႆႉ မၼ်းၽၢၼ်ႇပူၼ်ႉမႃးႁိူၼ်းယူႇသီႇလင်ယဝ်ႉ၊ မၼ်းမႃးႁွတ်ႈတီႈႁိူၼ်းသင်ႇၶႃႇရတူဝ်ၼႆႉ။ ပေႃးဝႃႈမၼ်းႁဵတ်းမႃးတႄႉတႄႉၼႆၵေႃႈ မၢင်ၽဝ်ႇမၢင်ပွၵ်ႈၼႆႉ မၼ်းလဵၼ်ႈလႄႇၼႂ်းယုၵ်ႉပေႃးဢိမ်ႇဢႃႈ၊ မၼ်းၵေႃႈဢမ်ႇသႃမၢတ်ႈတႃႇတေယႃႉထိင်းသိမ်းပႅတ်ႈ ၼႂ်းႁိူၼ်းလင်ၼၼ်ႉ တေႃႇထိုင်မၼ်းပေႃးပူၼ်ႉမႃးႁိူၼ်းဝိၺ်ႇၺၢၼ်ႇ မၼ်းၵေႃႈဢမ်ႇၸၢင်ႈႁဵတ်း ၵွႆထုပ်ႉပႅတ်ႈၼႂ်းႁိူၼ်းဝိၺ်ႇၺၢၼ်ႇ ၸင်ႇတေပူၼ်ႉမႃးၼႂ်းႁိူၼ်းဝေႇတၼႃႇ၊ ၼႂ်းႁိူၼ်းဝေႇတၼႃႇၼႆႉၵေႃႈ မၼ်းၵေႃႈဢမ်ႇၵွႆလႆႈ တေႃႇထိုင်ပေႃးပူၼ်ႉမႃးၼႂ်းႁိူၼ်းသၺ်ႇၺႃႇ၊ သၺ်ႇၺႃႇၼႆႉၵေႃႈသမ်ႉဢမ်ႇၵွႆလႆႈ တေႃႇထိုင်ပေႃးမႃးႁွတ်ႈတီႈသင်ႇၶႃႇရ။ ပေႃးမႃးႁွတ်ႈသင်ႇၶႃႇရယဝ်ႉၼႆႉ ထၢတ်ႈတြႃးၵေႃႈ မၼ်းၶိုၼ်ႈဝႆးၼႃႇ မၼ်းၸမ်ဝႆးၼႃႇ ပေႃးမႃးထိုင်တီႈၼႆႈ။ ပေႃးမိူၼ်ၼင်ႇဢၼ်ဝႃႈမႃးမိူဝ်ႈၸဝ်ႉၼႆႉ ပေႃးမၼ်းယၢၵ်ႈၵေႃႈ မၼ်းသမ်ႉလီယၢၵ်ႈၼႃႇလူး။ ပေႃးတူၺ်းၵႂႃႇတူၺ်းမႃးၵေႃႈ လူႉပႅတ်ႈ လူႉပႅတ်ႈ။ မိူဝ်ႈမၼ်းႁၢဝ်ႈႁႅင်းၼႆႉ ပဵၼ်တေႃးမၼသဝေႇတၼႃႇ ဢလူဝ်း တေတၢႆလူး။ မၼ်းမႃးႁႅင်းၶိုၼ်ႈ ႁႅင်းၶိုၼ်ႈတိၵ်းတိၵ်းလႃႈ။ မၢင်ပွၵ်ႈဝူၼ်ႉပေႃးဢမ်ႇတၼ်းၼႃႇ ၵူၺ်းၵႃႈ ဢၼ်မၼ်းတိတ်းၸႂ်ၶႂ်ႈႁဵတ်းၼႆႉၵေႃႈ ပိူဝ်ႈမၼ်းဝူၼ်ႉၵမ်းလႂ်ၵေႃႈ မိူၼ်ၼင်ႇတူၵ်းၵႂႃႇၵမ်းၼၼ်ႉၼႃႇ၊ မၼ်းမိူၼ်ၼင်ႇမီးယၢင်ႇလႄႈ မႃးယူႇသွင်ႇၼႃႈႁဝ်းလႄႈ ႁဝ်းၽၼ်းတူၵ်း ၽၼ်းတူၵ်းလႆႈဢႃႈ။ ၵူၺ်းၵႃႈ ၽၼ်းယိင်ႈၽၼ်းၵေႃႈ ယိင်ႈၼမ်ၶိုၼ်ႈ ၼမ်ၶိုၼ်ႈၼႆႉ မၼ်းၶႂ်ႈႁိူဝ်ႉမႃးၼႃႇ ၵမ်းၼႆႉ ၶႂ်ႈၵူဝ်မႃးလူႇလူႇ။ ယၢင်ႇထၢင်ႇဝႃႈ တေယွမ်းၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းလႃႈ။ မိူဝ်ႈမၼ်းတူၵ်းၵႂႃႇၼၼ်ႉ ႁွင်ႉဝႃႈ သုၶဝေႇတၼႃႇ။ မိူဝ်ႈမၼ်းယင်းတိုၵ်ႉမႃးၼမ်ၼမ်ယူႇၼၼ်ႉ မၼ်းၸူႉယႂ်ႇၶိုၼ်ႈ ယႂ်ႇၶိုၼ်ႈၼႆ မႃးတိၵ်းတိၵ်းၼၼ်ႉ ႁွင်ႉဝႃႈ တေႃးမၼသဝေႇတၼႃႇ။ ပေႃးတုၵ်ႉၶၵေႃႈ တုၵ်ႉၶသုတ်း သုတ်းပၵ်းသုတ်းပိူင်ဢႃႈ။ ပေႃးသုၶၵေႃႈ မိူၼ်ၼင်ႇ ပေႃးမိူၼ်ၼင်ႇတေႁွတ်ႈၼိပ်ႉပၢၼ်ႇဢႃႈ။ တေဝႃႈၶၢၼ်ၸႂ်ဢႃႈၵေႃႈ သမ်ႉၶၢၼ်ယႂ်ႇ ၶၢၼ်ၸႂ်ယူႇ။ သိူဝ်းၸႂ်ဢႃႈၼႆ သမ်ႉဝႃႈသိူဝ်းၸႂ်ယူႇ၊ ၸဵပ်းၵေႃႈ ႁူႉဝႃႈၸဵပ်းယူႇ၊ ၵူၺ်းၵႃႈ သမ်ႉယၢၵ်ႈလႆႈယူႇ ၸိူင်ႉၼႆ။ ဢၼ်ၼႆႉ မၼ်းမႃးႁွတ်ႈတီႈသင်ႇၶႃႇရၼၶၼ်ႇထႃႇ ႁွင်ႉဝႃႈ မၼ်းမီးလွင်ႈတၢင်း ဢႃႇရမ်ႇမၼ ဢၼ်ႁပ်ႉႁူႉၼၼ်ႉ တေႃးမၼသဝေႇတၼႃႇ လႄႈ သေႃးမၼသဝေႇတၼႃႇ ၶၢၼ်ၸႂ်တီႈသုတ်း ယဝ်ႉၵေႃႈ သုၶတီႈသုတ်းၼႆႉ မၼ်းမႃးထိုင်တီႈၼၼ်ႈၼႃႇ။ ၼႂ်းသင်ႇၶႃႇရၼၶၼ်ႇထႃႇ ပိ တုၵ်ႉၶ ဢၼိၸ်ႉၸႃႇ သင်ႇၶႃႇရၼၶၼ်ႇထႃႇ တုၵ်ႉၶ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ပွင်ႇဝႃႈ သင်ႇၶႃႇရၼႆႉ မၼ်းပဵၼ်ဢၼတ်ႉတ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ။ ၵွပ်ႈပိူဝ်ႈဝႃႈ လွင်ႈတၢင်းပဵၼ်ပဵၼ်လူႉလူႉ လွင်ႈတၢင်းလႅၵ်ႈလႅၵ်ႈလႅၵ်ႈၶၢႆႉၶၢႆႉယူႇၼႆႉ မၼ်းပဵၼ်ဢၵျွင်းတုၵ်ႉၶယူႇ။ လွင်ႈတၢင်းဢၼ်ပဵၼ်ပဵၼ်လူႉလူႉ မၼ်းမီးလွင်ႈတၢင်းဢၵျွင်းဢၵျူဝ်းတုၵ်ႉၶတိၵ်းတိၵ်း။ ဢၼ်ၼႆႉၵေႃႈ မၼ်းပႆႇၸႂ်ႈတိူဝ်ႉ၊ ပေႃးဝႃႈ မၼ်းယင်းတိုၵ်ႉမီးလွင်ႈတၢင်းပဵၼ်ပဵၼ်လူႉလူႉလႅၵ်ႈလႅၵ်ႈၶၢႆႉယူႇၼႆႉ ၶိုဝ်းႁဝ်းလူဝ်ႇလႆႈတူၺ်းသိုဝ်ႈလႃႈ။ ဝေႇတၼႃႇလူႉ ပဵၼ်လူႉသုတ်း ပဵၼ်လူႉၽုတ်း တတ်းပုတ်းၵိလေႇထၢၵ်ႈ။ ဝေႇတၼႃႇလူႉ ပဵၼ်လူႉသုတ်း ပဵၼ်လူႉၽုတ်း တတ်းပုတ်းၵိလေႇထၢၵ်ႈ။ ၼႆႉ မၼ်းတေလႆႈလူႉ ပေႃးလူႉယဝ်ႉၵေႃႈ တေလႆႈတူၺ်းႁႂ်ႈမၼ်းသုတ်းသုတ်း၊ ပေႃးသုတ်းမႃးယဝ်ႉ မၼ်းတေၽုတ်းဢွၵ်ႇမႃး၊ ပေႃးၽုတ်းဢွၵ်ႇမႃး မၼ်းတေတူၵ်းၵႂႃႇ။ ႁွင်ႉဝႃႈ တတ်းႁႃ ႁၼ် တတ်းထိုင် ၼၼ်ႉၼႃႇ။ ႁႃတုၵ်ႉၶ ႁၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ၊ တတ်းႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ႁွင်ႉဝႃႈ ဢတ်ႉတၼၼ်ႉ ထိုင်ၵႂႃႇတီႈပဵၼ် ဢၼတ်ႉတ ႁွင်ႉဝႃႈ ၼိပ်ႉပၢၼ်ႇ တီႈၵတ်းယဵၼ်၊ ႁွင်ႉဝႃႈ ဢမတၼႆႉၵေႃႈဝႃႈ ဢၼတ်ႉတၼႆႉ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈၵူၺ်း၊ ပေႃးမၼ်းထိုင်ၵႂႃႇတႄႉ ဢၼ်ထိုင်ၵႂႃႇတႄႉတႄႉ မၼ်းပဵၼ်ဢမတ။ ဢမတၼႆႉ ပွင်ႇဝႃႈ ဢမ်ႇမီးဢၼိၸ်ႉၸ၊ ဢမ်ႇမီးတုၵ်ႉၶ၊ ဢမ်ႇမီးဢၼတ်ႉတ။ ဢၼတ်ႉတၼႆႉ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈဢႃႈ။ ဢၼတ်ႉတၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ။ ဢမတထၢတ်ႈၼႆႉသမ်ႉ မၼ်းယဵၼ်သီႇဝႆႉ။ ပွင်ႇဝႃႈ မၼ်းပဵၼ်ဢမတ လႆႈထၢတ်ႈဢမတ။ ၼႆႉႁဝ်းဝႃႈမႃးၼႂ်း သင်ႇၶႃႇရၼ ၶၼ်ႇထႃႇပိ တုၵ်ႉၶ ဢၼတ်ႉတႃႇ။ ၸိူင်ႉၼႆမႃးယဝ်ႉ တီႈလႂ်လႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ။ ဢၼ်ၼႆႉ ႁူႉၽူဝ်မူတ်းမူတ်းသဵင်ႈသဵင်ႈ။ ပွင်ႇဝႃႈ သတ်ႉတဝႃႇ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမၼ်ႈၵိုမ်းၼႆဝႃႇ။ မိူဝ်ႈႁူဝ်လူႇ ဝႃႈပဵၼ်တွၼ်ႈပဵၼ်တွၼ်ႈၼႆၵေႃႈ ၸဝ်ႈၵေႃးလၼ်ႇယၶဝ် ၸဝ်ႈၽတ်ႉတိယ ၸဝ်ႈဝပ်ႉပ ၸဝ်ႈမႁႃႇၼၢမ်ႇ ၸဝ်ႈဢသၸိၶဝ်တႄႉၵေႃႈ ယိူင်းဢၢၼ်းထိုင်ၸဝ်ႈၶဝ်ၼၼ်ႉၼႃႇ ယိူင်းဢၢၼ်းထိုင်။ ၵမ်းၼႆႉၵေႃႈ ၸဝ်ႈဢသၸိၼႆႉ ပဵၼ်ရႁၢၼ်းတႃႇ ၶိုၼ်ႈၵမ်းလဵဝ်ၵၼ်ၼႃႇ သၢမ်မၵ်ႉ ၽုတ်းၶိုၼ်ႈၵမ်းလဵဝ်ၵၼ်ၼႃႇ သၢမ်မၵ်ႉ ပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ပေႃးမႃးႁူႉၸူး သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇၼႆႉ ပွင်ႇဝႃႈ ယိူင်းဢၢၼ်းထိုင် ၽီသၢင်သတ်းၵူၼ်းတင်းသဵင်ႈဢႃႈ။ ၼႃႇ တီႈလႂ်ဝႃႈ ၼႂ်းၶမ်ႈၶိုၼ်းလိူၼ် 8 လွင်ႈ 5 ၶမ်ႈၼႆႉ ၽီၶဝ်သၢင်ၶဝ်ၵေႃႈ ဢွၼ်ၵၼ်မႃးထွမ်ႇ။ တီႈလႂ်ဝႃႈ မႃးၶဝ်ႈၸႂ်တီႈၼႆႈၼႆႉ ၼမ်ၵေႃႈ ပိူဝ်ႈဝႃႈ မၼ်းႁုပ်ႈၸူးႁူဝ်မူတ်းမူတ်းၼႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉၼႆႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ဢမ်ႇဝႃႈပဵၼ်ၽီပဵၼ်သၢင်ပဵၼ်ၵူၼ်း ဢမ်ႇဝႃႈပဵၼ်မဵဝ်းလႂ်ၵေႃႈ မၼ်းဢမ်ႇမၼ်ႈၵိုမ်းမီးမဵဝ်းၼၼ်ႉၼႃႇ။ ၶႂ်ႈဝႃႈၸိူင်ႉၼႆ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇတေပဵၼ်တုၵ်ႉၶ။ ဢမ်ႇဝႃႈပဵၼ်ၽီ ပဵၼ်သၢင် ပဵၼ်ၵူၼ်း ပဵၼ်ၼၵႃး ပဵၼ်ၵလူၼ်ႇ ပဵၼ်သင်သေဢမ်ႇဝႃႈ တီႈယူႇၼႂ်း 31 ၶူင်းၼႆႉ ၸင်ႇဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉ ထမ်းတႃႇတေဢွၵ်ႇမူၼ်ႉပူၼ်ႉလွတ်ႈမၼ်းၼၼ်ႉ ပေႃးႁူႉႁၼ်သၽေႃးဢၼတ်ႉတယဝ်ႉၼႆၵေႃႈ ပိူဝ်ႈႁဝ်းယုမ်ႇယမ်ယဝ်ႉဝႃႈ မၼ်းဢမ်ႇမၼ်ႈၵိုမ်းတႄႉ မၼ်းပဵၼ်ၵွင်တုၵ်ႉၶတႄႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆ မၼ်းပဵၼ်ဢၼတ်ႉတၼႆႉ ၶိုၼ်းမႃးႁုပ်ႈၸူးႁူဝ်မူတ်းမူတ်း ၸိူင်ႉၼႆသဵင်ႈဢႃႈ။ တႄႉၵေႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈၶွင်ႁဝ်း၊ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်သၽႃႇဝဢၼတ်ႉတၵူၺ်း။ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉယူႇ၊ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉယူႇၼႆ မၼ်းၸင်ႇတေပဵၼ်တုၵ်ႉၶ။ ယွၼ်ႉဝႃႈမၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ မၼ်းၸင်ႇတေပဵၼ်ဢၼတ်ႉတၼႆႉ။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ၸဝ်ႈဢသၸိ ဢၼ်ၵေႃႉထူၼ်ႈႁႃႈၼၼ်ႉၵေႃႈ တူၵ်းပဵၼ်ရႁၼ်းတႃႇၵႂႃႇ။ ဢၼ်ပဵၼ်ၽီပဵၼ်သၢင်ၼႆႉ တေလႆႈၵႂႃႇ ၵေႃႈဢမ်ႇႁူႉဢႃႈ တြႃးၼၼ်ႉ။ ၶႅၼ်းတေၼမ်လႄႈ ၵူၼ်းႁဝ်းပဵၼ်ၵႃႈႁိုဝ် ဢမ်ႇႁူႉ ဢၼ် 66 လၢၼ်ႉၵူပ်ႇမၼ်းၼႃႇၵႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်တြႃးပရမတ်ႉၼၼ်ႉၼႃႇ၊ တြႃးၵပ်းၵၢႆႇလူၺ်ႈရုပ်ႈၼၢမ်ႇၶၼ်ႇထႃႇ တီႈဢၼ်ႁဝ်းဝႃႈ ၵူႈၵေႃႉၵေႃႉၼႆႉၵေႃႈ မၼ်းတိုၼ်းႁၼ်လႆႈၵၼ်ၵူႈၵေႃႉလူး။ ၼႂ်းတူဝ်ၼႂ်းၸႂ် တီႈဝႃႈမႃးၼၼ်ႉ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃး ဢၼ်ဝႃႈမၼ်းဢမ်ႇၸႂ်ႈတူဝ်ႁဝ်း ဢၼ်ဝႃႈၼႆႉ ဢၼ်ဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼႆႉ သမ်ႉပဵၼ်သင်ၼႆ မၼ်းပဵၼ်ရုပ်ႈထၢတ်ႈ မၼ်းပဵၼ်ရုပ်ႈၶၼ်ႇထႃႇ။ မၼ်းဢမ်ႇၸႂ်ႈၸႂ်ႁဝ်း သမ်ႉပဵၼ်သင် ပဵၼ်ဝိၺ်ႇၺႃႇၼၶၼ်ႇထႃႇ။ မၼ်းဢမ်ႇၸႂ်ႈၸဵပ်းႁဝ်း ပဵၼ်သင် ဢၼ်မၼ်းဢမ်ႇၸႂ်ႈၸဵပ်းႁဝ်း သမ်ႉပဵၼ်သင် ပဵၼ်ဝေႇတၼႃႇၼၶၼ်ႇထႃႇ။ ဢၼ်မၼ်းဢမ်ႇၸႂ်ႈၽိတ်း ပဵၼ်ၽိတ်းႁဝ်းၼၼ်ႉလူး သမ်ႉပဵၼ်သင် သၺ်ႇၺႃႇၼၶၼ်ႇထႃႇ။ တႄႉသင် သင်ႇၶႃႇရၼၶၼ်ႇထႃႇလႄႈသင်။ ၵွပ်ႈပိူဝ်ႈဝႃႈ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ပေႃးမႃးယေႃႈၼႆႉ မၼ်းသမ်ႉမီးယူႇသၢမ်။ ၼႂ်းရုပ်ႈၵေႃႈပဵၼ်ရုပ်ႈ၊ ဝိၺ်ႇၺၢၼ်ႇၵေႃႈပဵၼ်ဝိၺ်ႇၺၢၼ်ႇ။ ၵူၺ်းၵႃႈ ၼႂ်းဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းပဵၼ်တူဝ်ဝေႇတၼႃႇဢၼ်လဵဝ်ဢႃႈ။ ႁွင်ႉဝႃႈ ၸႂ် ၸေႇတသိၵ်ႈ ရုပ်ႈၼၼ်ႉၼႃႇ။ ရုပ်ႈၼၼ်ႉၼႆႉၵေႃႈ ပဵၼ်ရူႇပၶၼ်ႇထႃႇ၊ ၸႂ်ၼၼ်ႉၵေႃႈ ပဵၼ်ဝိၺ်ႇၺႃႇၼၶၼ်ႇထႃႇ၊ ၸေႇတသိၵ်ႈၼၼ်ႉၼႆႉၵေႃႈ ပဵၼ်သၺ်ႇၺႃႇ ဝေႇတၼႃႇ သင်ႇၶႃႇရ။ ၼႆႉ မၼ်းသမ်ႉၶိုၼ်းမႃးၸူးပဵၼ်ဢၼ်ၼႆႉဢၼ်ၼိုင်ႈၵူၺ်းၼင်ႇၵဝ်ႇ။ တီႈဢၼ်ႁဝ်းမႃးႁဵတ်းၵၼ် တီႈႁဝ်းမေႃပွႆႇ ဢၼ်တီႈၽိုၵ်းဝႆႉယူႇၵူႈဝၼ်းဝႃႈ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း၊ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်း၊ ၽိတ်းၼႆႉၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းႁဝ်းၵူၺ်းၼႆ။ လွင်ႈတၢင်းဝႃႈ ဢမ်ႇၸႂ်ႈတူဝ်ႁဝ်းၼႆႉ မၼ်းပဵၼ်ရုပ်ႈၼႆႉ မၼ်းဢမ်ႇၸႂ်ႈရုပ်ႈႁဝ်းၼႃႇ မၼ်းပဵၼ်ဢၼတ်ႉတ။ ၸႂ်တီႈႁဝ်းထၢင်ႇဝႃႈ မၼ်းဢမ်ႇၸႂ်ႈၼႃႇ မၼ်းပဵၼ်ဝိၺ်ႇၺႃႇၼၶၼ်ႇထႃႇ။ မၼ်းဢမ်ႇၸႂ်ႈၸဵပ်းႁဝ်း မၼ်းဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းႁဝ်းၸိူင်ႉၼႆ။ ႁႂ်ႈႁဝ်းမေႃယွမ်းႁပ်ႉလႄႈ ဝၢင်းပဵၼ်ဢၼတ်ႉတလႆႈၼၼ်ႉ လွင်ႈတၢင်းဢၼ်ႁႂ်ႈႁဝ်းမေႃယွမ်းႁပ်ႉလႄႈ ဝၢင်းပဵၼ်ဢၼတ်ႉတလႆႈၼၼ်ႉ ၼႆႉႁွင်ႉဝႃႈ ၼႂ်းသၢမ်တူဝ်ၼႆႉ မၼ်းပဵၼ် ဝေႇတၼႃႇ သၺ်ႇၺႃႇ သင်ႇၶႃႇရ။ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းပဵၼ်ၸေႇတသိၵ်ႈဢႃႈ။ ၸေႇတသိၵ်ႈၼႆႉ မၼ်းၽႄႈပဵၼ်သၢမ်ဢၼ်ၼႃႇ။ ၼႆႉၸင်ႇဝႃႈ ဢၼ်ႁဝ်းႁဵတ်းၵၼ်ယူႇၼႆႉ ပေႃးဢဝ်ၵႂၢမ်းႁဝ်းဝႃႈၼႆႉ မၼ်းၵေႃႈဝႃႈ ဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်း ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းႁဝ်း ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ဢၼ်ႁၼ်ၼၼ်ႉ မၼ်းပဵၼ်ၸႂ်ယူႇ၊ ဢၼ်ႁူႉၼၼ်ႉ မၼ်းပဵၼ်ၸႂ်ဝိၺ်ႇၺၢၼ်ႇ၊ ဢၼ်ႁပ်ႉၼၼ်ႉ မၼ်းပဵၼ်ၸႂ်ဝေႇတၼႃႇ၊ ဢၼ်တွင်းယူႇၼၼ်ႉ မၼ်းပဵၼ်ၸႂ်သၺ်ႇၺႃႇ၊ ဢၼ်တီႈမၼ်းလႅၵ်ႈလၢႆႈၶၢႆႉယူႇၼၼ်ႉ မၼ်းပဵၼ်ၸႂ်သင်ႇၶႃႇရ။ ၼႆႉ ၸႂ်ရုပ်ႈ ၸႂ်ဝိၺ်ႇၺၢၼ်ႇ ၸႂ်ဝေႇတၼႃႇ ၸႂ်သၺ်ႇၺႃႇ ၸႂ်သင်ႇၶႃႇရ။ ၼႂ်းသင်ႇၶႃႇရႁႃႈပိူင်ၼႆႉ မၼ်းဢွၼ်ႁႂ်ႈႁဝ်းၵႂႃႇၵူႈႁိူၼ်း ၵူႈႁိူၼ်း ၵူႈႁိူၼ်းၼႃႇ။ ၵူၺ်းၵႃႈ ႁဝ်းတေၵွႆႁိူၼ်းလႂ်လႆႈ ဢၼ်ၼၼ်ႉမၼ်းပဵၼ်ၶေႃႈလမ်ႇလွင်ႈ။ ဢၼ်လႂ်တီႈမၼ်းၼိပ်ႉၸႃႇႁဝ်းႁႅင်း ဢၼ်လႂ်တီႈမၼ်းႁဵတ်းႁႂ်ႈတိတ်းႁဝ်း ဢၼ်မၼ်းႁဵတ်းႁႂ်ႈႁဝ်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇမၼ်းႁႅင်း ဢၼ်လႂ်တီႈႁဝ်းႁၵ်ႉၼႃႇႁႅင်းၼႆႉ ႁဝ်းလူဝ်ႇၵွႆပႅတ်ႈတီႈၼၼ်ႈၵမ်းလဵဝ် ပေႃးတေဝႃႈတႄႉ။ ၵူၼ်းႁဝ်းၼႆႉ မၼ်းမီးၼႃႇ ပေႃးႁဝ်းမီးလုၵ်ႈၼမ် မီးလုၵ်ႈႁႃႈၵေႃႉၼႆလႄႈ ႁဝ်းဝႃႈပိူင်လူင်မၼ်း ဢဝ်လုၵ်ႈထူၼ်ႈၼိုင်ႈ တေႃႇထိုင်ထူၼ်ႈႁႃႈၼႆလႄႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ႁဝ်းဝႃႈပဵၼ်လုၵ်ႈထူၼ်ႈႁႃႈၼႆလႄႈ ၵေႃႈၼႆ ပေႃးႁဝ်းႁၵ်ႉလိူဝ်ပိူၼ်ႈၵေႃႈ ႁဝ်းသမ်ႉၶႂ်ႈယူႇတီႈၼၼ်ႈလိူဝ်ပိူၼ်ႈၼႃႇ။ မၢင်ၽွင်ႈမၢင်ပွၵ်ႈၵေႃႈ ၺႃးၵမ်းထႃႉၵမ်းလၢဝ် ၵူႈၸိူဝ်ႉၵူႈလွင်ႈ ၵေႃႈယင်းယိူၼ်ႉယူႇဢႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းႁၵ်ႉ ၵွပ်ႈပိူဝ်ႈႁဝ်းဢမ်ႇၶႂ်ႈၽၢတ်ႇ ၵွပ်ႈပိူဝ်ႈႁဝ်းႁၵ်ႉၶဝ်ၼႃႇလႄႈ ႁဝ်းၵေႃႈယိူၼ်ႉၼႆယူႇၵႂႃႇ။ မဵဝ်းတီႈဢၼ်ႁဝ်းႁၵ်ႉၼႃႇၼၼ်ႉၼႆႉ ႁဝ်းလူဝ်ႇၵွႆပႅတ်ႈတီႈမဵဝ်းဢၼ်ႁဝ်းႁၵ်ႉၼၼ်ႉၼႃႇ၊ ဢမ်ႇလူဝ်ႇၶိုၼ်းမႃးပေႃးသွင်ၼၼ်ႉၼႃႇ။ တေလႆႈႁဵတ်းၸိူင်ႉၼၼ်ၼေႃႈ မၼ်းၸင်ႇတေပူၼ်ႉမၼ်းလႆႈ။ ပိူင်တႅၵ်ႈမၼ်းပဵၼ်ၽႂ်လႃႇၼႆ သမ်ႉတေလႆႈမီးသႃႇသၼသၢၵ်ႈသေႇၼင်ႇၵဝ်ႇ။ ပေႃးဢမ်ႇမီးသမ်ႉ လၢမ်းသုမ်ႇသီႇသုမ်ႇႁႃႈၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ။ မၼ်းသမ်ႉတေဝႃႈပဵၼ်တြႃးထုၼ်ႇဢဝ်ဢႃႈ။ ဢၼ်ၼႆႉၵေႃႈ ႁဝ်းသမ်ႉၶိုၼ်းၶႆႈၼႄလွင်ႈၸဝ်ႈၵတ်ႉသပ တီႈဢၼ်မေႃႁေႃးတြႃးၵတ်ႉၶႅၼ်ႇၼႃႇ။ ပိုၼ်းမၼ်းၸဝ်ႈပဵၼ်ႁိုဝ်လႃႇ၊ မၼ်းၸဝ်ႈၵေႃႈပဵၼ်ၵေႃႉဢၼ်ၶဝ်မီးဢူၺ်းၵေႃႉၵၼ် မိူဝ်ႈပၢၼ်ၽြႃးၵတ်ႉသပၼင်ႇၵဝ်ႇဢႃႈ။ ဢၼ်ၶဝ်ဢထိထၢၼ်ႇၵၼ်ၼႆႉ ၶိုၼ်ႈၵႂႃႇၼိူဝ်လွႆလႄႈ မိူဝ်ႈသိုၼ်းႁဝ်းၵေႃႈ ႁေႃးၵပ်းၵၢႆႇလူၺ်ႈပႃႇႁိယယဝ်ႉ၊ ၵမ်းၼႆႉႁဝ်းတေႁေႃးၵပ်းၵၢႆႇလူၺ်ႈၸဝ်ႈၵတ်ႉသပ။ ဢၼ်ၼႆႉၵေႃႈ သမ်ႉမႃးၵိူတ်ႇမိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃးတမ ဢၼ်တီႈၶဝ်ဢမ်ႇလႆႈမၵ်ႉလႆႈၽူဝ်ႇၼၼ်ႉ ၵေႃႉၼိုင်ႈပဵၼ်ပႃႇႁိယ ဢၼ်ၼၼ်ႉလႆႈမၵ်ႉလႆႈၽူဝ်ႇၵႂႃႇ။ ဢၼ်ၼႆႉပဵၼ်ၸဝ်ႈၵတ်ႉသပ။ ထႅင်ႈၵေႃႉၼႆႉ မၼ်းတေပဵၼ်ၶုၼ်မိူင်းမၢၼ်ႇလႃႉ တီႈမီးၵွင်ႈ ဢၼ်ၼႆႉလႄႈ ၶုၼ်မိူင်းမၢၼ်ႇလႃႉ ၶုၼ်မိူင်းဢုၵႃႉၵေႃႈ ဢမ်ႇႁူႉ တီႈမီးဝႆႉၵွင်ႈ ၶဝ်မီးယူႇသၢမ်ၵေႃႉ ဢၼ်တီႈၶဝ်မႃးၵိူတ်ႇၼႂ်းပၢၼ်ၽြႃးပဵၼ်ၸဝ်ႈၵေႃးတမ ဢၼ်ၶဝ်ဢမ်ႇလႆႈမၵ်ႉလႆႈၽူဝ်ႇၼၼ်ႉ။ ၵူၺ်းၵႃႈ ၶဝ်မီးၸိူဝ်ႉမီးၽၼ်းဝႆႉ ၶဝ်လႆႈႁဵတ်းတြႃး ဢဝ်ဢသၢၵ်ႈလႅၵ်ႈဢဝ် ႁဵတ်းတြႃးပေႃးတၢႆၼၼ်ႉၼႃႇ 7 ဝၼ်း ၵိၼ်ၶဝ်ႈၵိၼ်ၼမ်ႉၵေႃႈ တၢႆပႅတ်ႈၼႃႇ။ ပေႃးတၢႆယဝ်ႉၵေႃႈ ၵိူတ်ႇမိူင်းၽီ။ သုတ်းမိူင်းၽီယဝ်ႉ သမ်ႉလူင်းမႃးတီႈၵႃႈပၢၼ်ၽြႃးပဵၼ်ၸဝ်ႈၵေႃးတမ။ ၸင်ႇတေမီးလုၵ်ႈပုင်ႇၼႃးၵေႃႉၼိုင်ႈ ပဵၼ်ၵူၼ်းယိင်း မၼ်းသမ်ႉႁၼ်ဝုၼ်ၸဝ်ႈဝုၼ်ၸၢင်းပိူၼ်ႈၼၼ်ႉၼႃႇ ႁၼ်မႄႈၶၢဝ်။ မိူဝ်ႈၵူႈပွၵ်ႈၼၼ်ႉ မၼ်းမီးၽိၵ်ႉၶုၼီႇၸိူဝ်းၼႆႉ သႃႇမၼေႇရီႇၸိူဝ်းၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပေႃးႁၼ်ယဝ်ႉၵေႃႈ ၸႂ်ၼႆႉမၼ်းၶႂ်ႈဝူတ်ႈတိၵ်းတိၵ်းဝႃႈ ၶႂ်ႈပဵၼ်သၢင်ႇပဵၼ်ၸၢင်းတိၵ်းတိၵ်းဝႃႈ။ လုၵ်ႈယိင်းသၢဝ်ပုင်ႇၼႃးၼၼ်ႉ ၵႂႃႇယွၼ်းၶႂၢင်ႉတီႈပေႃႈမႄႈမၼ်းဝႃႈ လုၵ်ႈၶႂ်ႈပဵၼ်ဢိူဝ်ႈ ၶႂ်ႈၶဝ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈဢိူဝ်ႈ ၼႆဝႃႈ။ ပေႃႈမႄႈမၼ်းပၼ်ၶႂၢင်ႉဝႃႈ ၶႂ်ႈပၼ်ဝႃႈ ဢမ်ႇလႆႈ ၼႆဝႃႈ။ ၵမ်းၸိူဝ်ႉၶိူဝ်းႁဝ်းႁၢႆဢိူဝ်ႈ ၼႆဝႃႈ။ လူဝ်ႇတႄႇၼႃႈႁိူၼ်းဢိူဝ်ႈ ၼႆဝႃႈ။ မဵဝ်းလုၵ်ႈဢၼ်ဝႃႈၼႆႉ ပေႃးပေႃႈမႄႈဢမ်ႇပၼ်ၶႂၢင်ႉၼႆ သမ်ႉဢမ်ႇၸၢင်ႈၵႂႃႇၼင်ႇၵဝ်ႇ။ ဢမ်ႇၸၢင်ႈႁဵတ်းၸိူင်ႉၵေႃႈ တႄႇၼႃႈႁိူၼ်းၼႃႇ။ ပေႃးတႄႇၼႃႈႁိူၼ်းၵႂႃႇယဝ်ႉၼႆၵေႃႈ ပေႃးထိုင်ၶိင်ႇမိူဝ်ႈပွႆးၼၵ်ႉၶၢတ်ႈမႃးၼၼ်ႉၼႃႇ ၼႂ်းမိူင်းဢိၼ်ႇတိယ မီးထိုင်မိူဝ်ႈလဵဝ် ႁဵတ်းႁၢင်ႈႁဵတ်းၽၢင်ၵၼ် မီးၶူဝ်းသင်ဢဝ်မႃးၸႂ်ႉ ထုၵ်ႇၼမ်ႉႁွမ် ၶဝ်ၵႂႃႇၼႂ်းပွႆးၼၵ်ႉၶၢတ်ႈ ၽူင်ၵေႃႈၸူၼ်းမၼ်းလႄႇ ပဵၼ်ၶူဝ်းသူလႄႈသူၼႆႉ ပဵၼ် မၼ်းႁဵတ်းႁၢင်ႈဝႃႈ။ ဢလူဝ်း ပိူၼ်ႈပေႃးႁဵတ်းႁၢင်ႈႁၢင်ႈလီ ပေႃးတၢၼ်ႇၼၼ်ႉတၢၼ်ႇလိူဝ်ၼႆဝႃႈ၊ သူၼႆႉသမ်ႉႁဵတ်းႁၢင်ႈႁဵတ်းၽၢင်သင်ၼႆဝႃႈ၊ ပိူၼ်ႈၵႂႃႇပွႆးၵႂႃႇလၢမ်းၼႆ ပိူၼ်ႈလူဝ်ႇႁဵတ်းႁၢင်ႈဢိူဝ်ႈၼႆဝႃႈ၊ ၶူဝ်းငိုၼ်းၶူဝ်းၶမ်းႁဝ်း သိူဝ်ႈၽႃႈဢၼ်ၶႅမ်ႉၵေႃႈမီးယူႇလူးၼႆဝႃႈ။ ၶွင်ၵႂႃႇႁဵတ်းမၼ်းႁဵတ်းသင်ဢႃႈ၊ မၼ်းပဵၼ်ၶွင်တူႇၶွင်ၼဝ်ႈ မၼ်းပဵၼ်ၶွင်ဢသုၽလူင်ၼႆဝႃႈ။ လႆႈၵႃႈႁိူဝ်ႉမႃးလၢႆၵေႃႈ ၶွင်ႁဝ်းၼႆႉ မၼ်းပဵၼ်ၶွင်တူႇၶွင်ၼဝ်ႈဢႃႈ။ မဵဝ်းသႂ်ႇၶူဝ်းသႂ်ႇလဵင်းၼၼ်ႉ မၼ်းပဵၼ်ဢၼ်ၼၵ်း ၼႆဝႃႈ မၼ်းပဵၼ်ၶိူင်ႈယွင်ႈ မၼ်းပဵၼ်လွင်ႈဢၼ်ယၢပ်ႇ မၼ်းပဵၼ်လွင်ႈဢၼ်ၼၵ်း။ တူဝ်ႁဝ်းၼႆႉ မၼ်းပဵၼ်ၵွင်ဢသုၽလူင် ၼႆဝႃႈ ပွႆႇႁႂ်ႈမၼ်းပဵၼ်သၽႃႇဝၸိူင်ႉၼႆဢႃႈ ၵႂႃႇတႅင်ႇၵႂႃႇသင်မၼ်းဢႃႈ ဝႃႈၸိူင်ႉၼႆ ႁင်းၽူဝ်မၼ်းဝႃႈ။ ၵမ်းၼႆႉ ၽူဝ်မၼ်းၵေႃႈဝႃႈ ဢလူဝ်း သူၼႆႉ သမ်ႉပဵၼ်ၵူၼ်းႁိူၼ်း သမ်ႉၸႂ် သမ်ႉပဵၼ်မုၼ်ၸဝ်ႈၸိူင်ႉၼႆၼႆႉ တႃႇသူၵႂႃႇဝူတ်ႇၵေႃႈယဝ်ႉလူး မႃးယူႇႁိူၼ်းၼႆႉ ယူႇဝတ်ႉၵေႃႈယဝ်ႉ ၸိူင်ႉၼၼ်ၼႆဝႃႈ။ သူဝႃႈတႄႉႁႃႉ ၼႆဝႃႈ။ မေးသမ်ႉထၢမ်ၶိုၼ်းဝႃႈ ႁဝ်းဝႃႈတႄႉၵေႃႈ ႁဝ်းတေၵႂႃႇဝႃႈလဵၼ်ႈႁဵတ်းသင် ၼႆဝႃႈ။ ပေႃးသူဝႃႈတႄႉ ႁဝ်းၶႂ်ႈမိူဝ်းတႄႉဢေႃႈ ၼႆဝႃႈ။ ၵူၼ်းၸၢႆးၵေႃႈ တေဢမ်ႇၶႂ်ႈသေႃးမႃႇၼၼၼ်ႉၼႃႇၼေႃႈ။ လႆႈလၢတ်ႈၵႂၢမ်းၵႂႃႇလူး ၵႃႈတေလႆႈပၼ်ၵႂႃႇၼၼ်ႉၼႃႇ။ ပေႃးသူၶႂ်ႈမိူဝ်းတႄႉၵေႃႈ ဢဝ်ၸႂ်သူဝႃႈ။ ၵွပ်ႈပိူဝ်ႈမၼ်းၵေႃႈ သမ်ႉဢမ်ႇႁဵတ်းႁၢင်ႈၼႃႇ ပေႃးတေၵႂႃႇပွႆးၵႂႃႇလၢမ်းၼၼ်ႉ မဵဝ်းဝႃႈ တိုၵ်ႉပဵၼ်ၽူဝ်ပဵၼ်မေးၵၼ်မႂ်ႇၼႆႉ မၼ်းၵေႃႈၶႂ်ႈႁႂ်ႈမေးႁၢင်ႈလီလူး။ မၼ်းသမ်ႉဢမ်ႇႁဵတ်းႁၢင်ႈၵေႃႈ မၼ်းၸဝ်ႈၵေႃႈတေၶႂ်ႈဢိမ်ႇမႃးၵႃႈ။ ပေႃးၼၼ်ၵေႃႈ မၼ်းၵေႃႈ ပေႃးသူတေႁဵတ်းတႄႉၵေႃႈ ႁဝ်းတေဢွၼ်သူမိူဝ်းၵူၺ်းၼင်ႇၵဝ်ႇ။ ၽူဝ်ၵေႃႈပၼ်ၶႂၢင်ႉဝႃႈၼၼ်။ ပေႃးထိုင်တီႈမိူဝ်းယဝ်ႉသမ်ႉ ၵႂႃႇဝူတ်ႇၼႂ်းၸုမ်းၽႂ်ၼႆ သမ်ႉၵႂႃႇဝူတ်ႇၼႂ်းၸုမ်းတေႇဝတတ်ႉဝႃႈ။ ၶဝ်ႈၵႂႃႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၵူၺ်းၵႃႈ ၵႂႃႇဝူတ်ႇၼႂ်းၸုမ်းတေႇဝတတ်ႉ။ ၵမ်းၼႆႉ ယူႇႁိုင်ပဵၼ်ႁိုင်မႃး လိူၼ်သွင်လိူၼ်သၢမ်လိူၼ်မႃးၼႆႉ တွင်ႉၼႆႉယႂ်ႇမႃးၼႃႇ။ ၵမ်းၼႆႉ တေႇဝတတ်ႉ မီးၵူၼ်းမႃးမွၵ်ႇၼႆႉ မိူဝ်ႈလဵဝ်ၼႆႉ မီးၼၢင်းၽိၵ်ႉၶုၼီႇ မႃးပႃးတွင်ႉ မီးတွင်ႉယူႇတီႈၵျွင်းႁဝ်းဢေႃႈ ၼႆဝႃႈ။ ႁႃႉ ၸိူင်ႉၼၼ်ၼႃႇ ႁွင်ႉမႃးတူၺ်းလူး ၼႆဝႃႈ။ ပေႃးမၼ်းႁွင်ႉၼၢင်းမႃးၵေႃႈ ႁဵတ်းသင်လႃႇ ၼၢင်း ၽိတ်းသိၼ်ႁႃႉ ၼႆဝႃႈ။ ႁဵတ်းသင်လႄႈ မႃးမီးတွင်ႉၼႂ်းၵျွင်းၵဝ်ၼႆႉ ၼႆ။ မီးသရေႇသေဢိတ်းဢႃႈ။ ၽိတ်းၸွမ်းၽႂ် ပေႃးလႆႈၽိတ်းသိၼ်ၵေႃႈ ထၢၵ်ႈမိူဝ်းၵမ်းလဵဝ်လႄႈ ဢမ်ႇလူဝ်ႇယူႇ။ ၶႃႈၼၢင်းဢမ်ႇၽိတ်း ၼႆဝႃႈ။ ၶႃႈၼၢင်းဢမ်ႇလႆႈၽိတ်းၽႂ် ၼႆဝႃႈ။ တင်ႈတႄႇၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇၵႂႃႇၽိတ်းသိၼ် ဢမ်ႇၵႂႃႇယႃႉၵႂႃႇၵဝ်းၽႂ် ၼႆဝႃႈ။ တေႇဝတတ်ႉၼႆႉ ဢမ်ႇၽွမ်ႉဝႃႈ လိုပ်ႈၵႂႃႇတိၵ်းတိၵ်းဝႃႈ ဢမ်ႇလႆႈ ၼႆဝႃႈ။ ပေႃးမႃးယူႇၵျွင်းၵဝ်ၼႆႉ မိူဝ်ႈတေလႆႈထၢၵ်ႈ ၼႆတိၵ်းတိၵ်းဝႃႈ။ ၵမ်းၼႆႉ မၼ်းၼၢင်းၵေႃႈ ၸင်ႇတေဝႃႈ ဢေႃႈ ဢၼ်တီႈၶႃႈၼၢင်းၶဝ်ႈမႃးၼႂ်းသႃႇသၼႃႇၼႆႉ ဢမ်ႇၸႂ်ႈဝႃႈ တူၺ်းၼႃႈတေႇဝတတ်ႉၶဝ်ႈမႃး ဢမ်ႇၸႂ်ႈ ၼႆဝႃႈ။ ၵွပ်ႈပိူဝ်ႈဝႃႈ ၶႃႈယုမ်ႇယမ်ၽြႃးပဵၼ်ၸဝ်ႈလႄႈ ၶႃႈၶဝ်ႈမႃးၵူၺ်း ၼႆဝႃႈ။ ပေႃးၼၼ်ၼႆ ဢဝ်ၶႃႈၼၢင်းၵႂႃႇသူင်ႇပၼ်တီႈၽြႃးပဵၼ်ၸဝ်ႈလႄႈ ၼႆ။ ၶဝ်ၵေႃႈဢွၼ်ဢဝ်ၵႂႃႇသူင်ႇၽြႃးပဵၼ်ၸဝ်ႈတႄႉဝႃႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇတေထတ်းသၢင်တူၺ်း မၼ်းၸဝ်ႈလႆႈႁူႉ ၵူၺ်းၵႃႈ ၼင်ႇႁိုဝ်လႄႈ ပေႃးတေပဵၼ်သၢၵ်ႈသေႇ တေႃႇၵူၼ်းတင်းၼမ်ၼၼ်ႉ မၼ်းၸဝ်ႈၵေႃႈ ၸင်ႇတေႁွင်ႉဢဝ်ၼၢင်းဝိသႃႇၶႃႇမႃးၼႆႉ ႁွင်ႉဢဝ်ၼႃႇထပိၼ်ႇတိၵသထေးမႃးႁေ ႁွင်ႉဢဝ်ၶုၼ်ႁေႃၶမ်း ပသဵၼ်ႇတိၵုသလမင်းမႃးႁေ ယဝ်ႉၵေႃႈ ႁွင်ႉဢဝ် ၸဝ်ႈဢုပလိၼႆႉ မၼ်းၵပ်းၵၢႆႇလူၺ်ႈလွင်ႈဝိၼႆးၼႆႉ မၼ်းၶႅၼ်ႇၼႃႇ။ ပေႃးႁွင်ႉမႃးယဝ်ႉၼႆ ၼၢင်းဝိသႃႇၶႃႇၼႆႉ မီးလုၵ်ႈ 20 ၵေႃႉၼႃႇ။ မီးၸိုဝ်ႈပဵၼ်ၸိုဝ်ႈၵေႃႈ မၼ်းႁူႉလီ။ ပေႃးမႃးၵမ်းမိုဝ်းယဝ်ႉၵေႃႈ မၼ်းမႃးၸႅတ်ႈတူၺ်းဝႃႈ မၼ်းၼၢင်းၶဝ်ႈမႃးၼႂ်းသႃႇသၼႃႇၼႆႉ မိူဝ်ႈလႂ် မိူဝ်ႈလႂ်လိူၼ်။ မၼ်းၵေႃႈဝႃႈ ၶႃႈၼၢင်းၶဝ်ႈမႃးလႆႈယူႇ ၵႃႈၼႆႉလိူၼ်ဢေႃႈ ၼႆ။ ဢေႃႈ ပေႃးၼၼ်ၼႆႉ မိူဝ်ႈၼၢင်းတေမႃးၼႆႉ ၼၢင်းမီးၽူဝ်ႁႃႉ ၼႆ။ ဢေႃႈ မီးဢေႃႈ ၼႆဝႃႈ။ မိူဝ်ႈတေၶဝ်ႈမႃးၼႆႉ ဢမ်ႇႁူႉဝႃႈ ၸပ်းတွင်ႉမႃးၼႆႉ ၶႃႈၼၢင်းဢမ်ႇႁူႉ ၼႆဝႃႈ။ ၵွပ်ႈပိူဝ်ႈဝႃႈ မၼ်းယင်းတိုၵ်ႉမႂ်ႇယူႇ တိုၵ်ႉလိူၼ်သွင်လိူၼ်ၼၼ်ႉၼႃႇ မၼ်းပႆႇႁူႉတိူဝ်ႉ။ ၵေႃႈလႄႈ ပေႃးၶဝ်ႈမႃး ဢေႃႈ ပေႃးပဵၼ်ၼၼ်တႄႉ မၼ်းဢမ်ႇမႃးၽိတ်း ၼႆဝႃႈ။ ပေႃးၸိူင်ႉၼၼ်တႄႉ ယူႇလႆႈယူႇ ၼႆဝႃႈ။ ဢမ်ႇၽိတ်းဝိၼႆးသင်ဝႃႈ။ ၶဝ်ၵေႃႈ ႁႂ်ႈမၼ်းယူႇဢၼ်ၼၼ်ႉ တေႃႇထိုင်ပေႃးတဵမ် 9 လိူၼ် 10 လိူၼ်မႃးၼႆၵေႃႈ ၵိူတ်ႇဢွၵ်ႇမႃးၼႆ။ ပေႃးၵိူတ်ႇဢွၵ်ႇမႃး ၶုၼ်ႁေႃၶမ်း ပသဵၼ်ႇတိၵုသလမင်းၼၼ်ႉ မၼ်းၸင်ႇတေမႃးလဵပ်ႈတူၺ်းၼႂ်းၵျွင်း သမ်ႉယိၼ်းသဵင်လုၵ်ႈဢွၼ်ႇႁႆႈဢႃႈ။ ပဵၼ်သဵင်ၽႂ်ႁႆႈၼႆ မၼ်းမႃးၸွပ်ႇထၢမ် မၼ်းၵေႃႈပဵၼ်လုၵ်ႈၽိၵ်ႉၶုၼီႇ။ မၼ်းၸင်ႇတေမႃးယွၼ်းၵဵပ်းဢဝ်ဝႃႈ လုၵ်ႈဢွၼ်ႇၼႆႉ မႃးယူႇၼႂ်းဝတ်ႉၼႂ်းၵျွင်းၼႆႉ မၼ်းသၢင်ႇထုၵ်ႇ ၼႆဝႃႈ။ ၵဝ်တေဢဝ်ယွၼ်းပဵၼ်လုၵ်ႈၵဵပ်းၵဝ် ၸွင်ႇမိူဝ်းတေၽွမ်ႉယူႇ။ ၼႆဝႃႈ မႄႈတႄႉ ၵွပ်ႈပိူဝ်ႈၶႂ်ႈႁႂ်ႈလုၵ်ႈလီၼႃႇ သမ်ႉပဵၼ်ၶုၼ်ႁေႃၶမ်းမႃးယွၼ်းၼေႃႈ။ ႁၵ်ႉတႄႉႁၵ်ႉသုတ်း ဢမ်ႇၶႂ်ႈၽၢတ်ႇၼင်ႇၵဝ်ႇ။ ၵူၺ်းၵႃႈ ၼင်ႇႁိုဝ်လႄႈ လုၵ်ႈၼႆႉ ပေႃးတေလီၼႆၵေႃႈ ယွမ်းၽၢတ်ႇၼင်ႇၵဝ်ႇ ယွၼ်ႉၶႂ်ႈႁႂ်ႈလုၵ်ႈလီၼႆႉ။ ပေႃးၼၼ်ၵေႃႈ ၶိုဝ်း ၶုၼ်ႁေႃၶမ်းၼၼ်ႉ ဢဝ်မိူဝ်းလဵင်ႉဢႃႈ။ မၼ်းၵေႃႈ ၸွပ်ႇၶၢဝ်ႇသေႇသေႇ ၵမ်းၼႆႉ ပေႃးထိုင်မၼ်းယႂ်ႇမႃးၼႆႉ မၼ်းသမ်ႉႁၢႆႉၼႃႇဝႃႈ လႅတ်းၵေႃႈလႅတ်းဝႃႈ ပေႃးၵႂႃႇတေႃႇၶၢင်ႇၵၼ်မႃးၸိူင်ႉၼႆ ပေႃးပိူၼ်ႈဝႃႈႁင်းမၼ်း ႁဵတ်းႁင်းမၼ်းၵေႃႈ မၼ်းပေႃးပိူၼ်ႈႁႆႈတိၵ်းတိၵ်းဝႃႈ။ ၵမ်းၼႆႉ ႁိုင်ပဵၼ်ႁိုင်မႃးၼႆႉ ပေႃႈၶဝ်ၸိူဝ်းၼၼ်ႉ ပိူၼ်ႈႁူႉၼႃႇ ပေႃႈလုၵ်ႈဢွၼ်ႇၸိူဝ်းၼၼ်ႉၼႃႇ ဢၢႆႈဢမ်ႇမီးဢူႈ ဢၢႆႈဢမ်ႇမီးမႄႈ ၸိူင်ႉၼႆဝႃႈ ဝႃႈႁင်းမၼ်းတိၵ်းတိၵ်းဝႃႈ။ လုၵ်ႈဢွၼ်ႇၵေႃႈ ၸိူင်ႉၼၼ်ဝႃႈ။ မၼ်းၵေႃႈဝႃႈ ႁဵတ်းသင်ဢၼ်ၼႆႉ ၼႆဝႃႈ။ ပိူၼ်ႈသမ်ႉဝႃႈ ၵဝ်ဢမ်ႇမီးပေႃႈမီးမႄႈၼႆ ပွၵ်ႈၶိုၼ်းမႃးႁႃၶုၼ်ႁေႃၶမ်း မႃးထၢမ်ၶုၼ်ႁေႃၶမ်း ၵဝ်ၼႆႉၼႃႇ ပဵၼ်ပေႃႈမႂ်း ၼႆဝႃႈ။ မၼ်းသမ်ႉပွၵ်ႈၶိုၼ်းၵႂႃႇ ၵႂႃႇပေႃႉပိူၼ်ႈႁႆႈထႅင်ႈဝႃႈၼႆ။ ႁဵတ်းၸိူင်ႉၼႆယူႇတိၵ်းတိၵ်းၼႆႉ ၶုၼ်ႁေႃၶမ်းၵေႃႈ ပႄႉတၢင်ႇၼင်ႇၵႄႈလီလႆႈတိၵ်းတိၵ်းဢႃႈ။ မၼ်းၵေႃႈၸင်ႇတေဝႃႈသိုဝ်ႈသိုဝ်ႈၼၼ်ႉၼႃႇ။ မိူဝ်ႈလဵဝ်ၼႆႉ မိူဝ်ႈၵဝ်ၵႂႃႇထူပ်းၺႃးမႂ်းတႄႉ ပေႃႈမႂ်းပဵၼ်ၽႂ်တႄႉ ၵဝ်ၵေႃႈဢမ်ႇႁူႉၼႆဝႃႈ။ ၵူၺ်းၵႃႈ မႄႈမႂ်းၼႆႉ ပဵၼ်ၽိၵ်ႉၶုၼီႇ ယူႇၼႂ်းၵျွင်းယူႇၼႆဝႃႈ။ ယွၼ်ႉပိူဝ်ႈၼၼ်လႄႈ မႂ်းၵႂႃႇၵိူတ်ႇတီႈၼၼ်ႈလႄႈ ၵဝ်လႄႈယွၼ်းမႃးၵဵပ်းၼႆ ၵဝ်ပဵၼ်ပေႃႈၵဵပ်းမႂ်းၵူၺ်းၼႆဝႃႈ ၵတ်ႉသပၼႆ။ ပေႃးဝႃႈမၼ်းႁူႉဝႃႈၸိူင်ႉၼၼ်ယဝ်ႉၼႆၵေႃႈ ပိူၼ်ႈဝႃႈမၼ်းၸိုဝ်ႈၵေႃႈ မၼ်းဢမ်ႇၸႂ်လမ်ဢဝ်ဝႃႈ။ ပိူၼ်ႈၶႂ်ႈဝႃႈ ယေႃႉယွၵ်ႇမၼ်း ၵိူဝ်ႉမၼ်းၸိုဝ်ႈၵေႃႈ မၼ်းဢမ်ႇၸႂ်လမ်ဢဝ်ဝႃႈ။ ၵွပ်ႈပိူဝ်ႈမၼ်းပဵၼ်လွင်ႈတႄႉၼႃႇ။ ပေႃးၼၼ်ၼႆၵေႃႈ ပေႃးထိုင်ဢႃႇယုမၼ်း ထိုင်ပဵၼ်ၸဝ်ႈသၢင်ႇမႃး 7 ၶူပ်ႇ 8 ၶူပ်ႇမႃးယဝ်ႉၼႆၵေႃႈ ၶိုၼ်ႈသၢင်ႇ ၶတ်းၸႂ်ႁဵၼ်းပရိယတ်ႉ ၶတ်းၸႂ်ႁဵၼ်းပတိပတ်ႉ တေႃႇထိုင်ပေႃးပဵၼ်ၸဝ်ႈရႁၢၼ်းတႃႇၵႂႃႇ။ ပေႃးပဵၼ်ၸဝ်ႈရႁၢၼ်းတႃႇၵႂႃႇယဝ်ႉၼႆၵေႃႈ ႁေႃးတြႃးၼႆႉ ၵတ်ႉၶႅၼ်ႇၼႃႇဝႃႈ။ သွၼ်တြႃး ႁေႃးတြႃးၼႆႉ ၵႂႃႇတီႈလႂ် သဝ်းတီႈလႂ်ၵေႃႈ ပိူၼ်ႈတုင်ၸိုဝ်ႈၸဝ်ႈၵတ်ႉသပသေႇသေႇဝႃႈ။ ၵေႃႈၼႆ မၼ်းၵေႃႈလႆႈထွမ်ႇလႆႈယိၼ်းၵေႃႈ ၸွမ်းၸူမ်းၸွမ်းဝႃႈ ၸွမ်းၸူမ်းၸွမ်းလုၵ်ႈမၼ်းၼၼ်ႉၼႃႇ။ မၼ်းၵေႃႈ ပေႃးဢမ်ႇပဵၼ်ႁဵတ်းတြႃးၽြႃးသင်ဢႃႈ ၵုမ်ႇၵႃႈဝူၼ်ႉၶႆႈလွင်ႈလုၵ်ႈမၼ်းၼႆႉ တိၵ်းတိၵ်းဢႃႈ ၵေႃႉမႄႈၼၼ်ႉ။ ပေႃးပဵၼ်ၸိူင်ႉၼႆၼႆ ၵမ်းၼႆႉ ဝၼ်းၼိုင်ႈမႃးၼႆႉ လုၵ်ႈမၼ်းသမ်ႉပွၵ်ႈမႃးဝႃႈ ပွၵ်ႈမႃးၶိုၼ်းတီႈၵျွင်းဢၼ်မၼ်းယူႇၼၼ်ႉ။ ပေႃးဝႃႈပွၵ်ႈမႃးယဝ်ႉၼႆ ၵျွင်းတီႈမိူင်းသႃႇဝတ်ႉထီႇၼၼ်ႉၼႃႇ ၵျွင်းၸေႇတဝုၼ်ႇ မႄႈတႄႉယူႇတီႈၵျွင်းမႄႈၼႃႉၵေႃးတမီႇ ယူႇတိတ်းတိတ်းၵၼ်ၼႃႇ။ ၵေႃႈလႄႈ ပေႃးဝႃႈမၼ်းႁၼ်လုၵ်ႈမၼ်းယဝ်ႉၼႆ ၼမ်ႉၼူမ်းၼႆႉ ပေႃးၸိုမ်းဢွၵ်ႇဝႃႈ ဢၼ်မႄႈႁၼ်လုၵ်ႈၼၼ်ႉ တၢင်းႁၵ်ႉမႄႈၼၼ်ႉ ပေႃးဝႃႈလႆႈႁၼ်ၼႃႈလုၵ်ႈၵေႃႈ ဢေႃႈ လုၵ်ႈၵဝ်ဢၼ်ဝႃႈၸဝ်ႈၵတ်ႉသပ ၵတ်ႉသပၼႆႉ ပဵၼ်ပႃးၼႆႉၼေႃႈ ၼႆဝႃႈ။ မၼ်းၵေႃႈၸူမ်းၼႃႇၼႆႉ ၼမ်ႉၼူမ်းမၼ်းၼႆႉ ပေႃးဢွၵ်ႇၼမ်ႉၼၼ်ႉၼႃႇ ဝႃႈ တၢင်းႁၵ်ႉလုၵ်ႈၼၼ်ႉ။ ၵမ်းၼႆႉၵေႃႈ မၼ်းၵိုင်ႉၵၢင်ႉလႅၼ်ႈၵႂႃႇ ၵႂႃႇဝႆႈလုၵ်ႈမၼ်းဝႃႈ။ ပေႃးဝႆႈယဝ်ႉၼႆ ဢဝ်ႁူဝ်မိုဝ်းၵႂႃႇလူပ်ႉ လုၵ်ႈဝႃႈ လူဝ်ႇ လုၵ်ႈပဵၼ်ႁိုဝ် ယူႇလီယူႇႁႃႉ ဢမ်ႇလႆႈႁၼ်ၵၼ်ႁိုဝ်။ ဢၼ်ၼႆႉပဵၼ်မႄႈပဵၼ်သင် ဝႃႈၸိူင်ႉၼႆၼၼ်ႉၼႃႇ။ လုၵ်ႈမၼ်းတႄႉ ပဵၼ်ၸဝ်ႈရႁၢၼ်းတႃႇဢဝ်ၼႃႇ။ လုၵ်ႈမၼ်းၵေႃႈဝူၼ်ႉဝႃႈ ပေႃးၵဝ်တေဝႃႈၵႂၢမ်းလီတေႃႇမၼ်း မၼ်းသမ်ႉတေၶႅၼ်းလႆႈၸႂ် ၵဝ်တေဢဝ်တြႃးလၢတ်ႈတေႃႇဝႃႈ။ ၵေႃႉၸဝ်ႈၵတ်ႉသပၼၼ်ႉ ၼၢႆးထဝ်ႈဢိူၺ်း ၼၢႆးထဝ်ႈ ၼႆဝႃႈ။ ထဝ်ႈပေႃးတၢၼ်ႇၼႆႉၵေႃႈ ယင်းတိုၵ်ႉမႆႈၸႂ်ၵေႃႉၼႆႉၵေႃႉၼႃႈယူႇ၊ တြႃးၵေႃႈဢမ်ႇလႆႈႁဵတ်း တြႃးၵေႃႈဢမ်ႇႁဵတ်း လီလီ ဢမ်ႇႁဵတ်းတႄႉတႄႉ ၼႆဝႃႈ။ ထဝ်ႈပေႃးတၢၼ်ႇၼႆႉ ယင်းတိုၵ်ႉမႃးႁွင်ႉမႃးႁႆႈ မႃးမႆႈၸႂ်ၵေႃႉၼႆႉၵေႃႉၼႃႈၼႆ ဢဝ်ၶႃမၼ်းၽႅတ်ႈပႅတ်ႈဝႃႈ ႁဵတ်းဢမ်ႇႁူႉဢၼ်လႂ် ပႆၵႂႃႇဝႃႈ ၸဝ်ႈၵတ်ႉသပ။ ဢလူဝ်း ၼႆ မၼ်းတုမ်ႉတိူဝ်ႉၸႂ်ႁႅင်းၼႃႇ မႄႈၸဝ်ႈၵတ်ႉသပ။ ၵဝ်ၵၢၼ်ႉမုင်ႈမွင်းမႃးပဵၼ် 20 ပီပၢႆၼႆႉ ဢလူဝ်း ၵဝ်ၵၢၼ်ႉႁၵ်ႉမၼ်းပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ၵဝ်ပေႃးဢမ်ႇပဵၼ်ႁဵတ်းတြႃး ဢမ်ႇပဵၼ်ႁဵတ်းသင်ၼႆႉ ဢူဝ်း ႁဝ်းႁၵ်ႉပိူၼ်ႈတၢၼ်ႇၼႆႉ ပိူၼ်ႈယင်းဢမ်ႇၵႃႈႁိုဝ်ႁဝ်းၼႆႉ ပိူၼ်ႈယင်းႁဵတ်းႁၢင်ႈႁဝ်းလႆႈၼႆႉ ႁဝ်းၵေႃႈႁဵတ်းႁၢင်ႈပိူၼ်ႈလႆႈၵႃႈၼႆဝႃႈ။ ၵူႈပွၵ်ႈပွၵ်ႈ မၼ်းၶတ်းၸႂ်တြႃးၼၼ်ႉၼႃႇ ပေႃးႁဵတ်းတြႃးမိူဝ်ႈလႂ် ၶုၵ်းၸႂ်လႆႈလုၵ်ႈတိၵ်းတိၵ်းၵၼ်ၼႃႇ။ မႄႈဢွၵ်ႇၶဝ်ၵေႃႈတေမီးယူႇယဝ်ႉ ဢၼ်ၸႃႉမီးလုၵ်ႈယူႇတီႈၵႆ ၵေႃႈတေၶုၵ်းၸႂ်လႆႈ။ မၢင်ပွၵ်ႈ ပေႃးႁဵတ်းတြႃး ဢလူဝ်း ၵမ်းပေႃးတၢႆၵႂႃႇၼႆႉ လုၵ်ႈၵဝ်ၼႆႉ တေပဵၼ်ႁိုဝ် ပႄႉတူဝ် ဢမ်ႇပႄႉတူဝ်ၼႆႉ တေၶႂ်ႈမီးယူႇၵႃႈ။ ၵွပ်ႈပိူဝ်ႈၼၼ်ၼႆႉ ဢလူဝ်း ပိူၼ်ႈႁဵတ်းႁၢင်ႈၵဝ်လႄႈ ၵဝ်ႁဵတ်းႁၢင်ႈပိူၼ်ႈလႆႈၵႂႃႇၼႆ။ ပေႃးၼၼ်ၵေႃႈ မိူဝ်ႈၵူႈပွၵ်ႈပွၵ်ႈၼႆႉ တေႁဵတ်းတြႃး ၶုၵ်းၸႂ်လႆႈလုၵ်ႈတိၵ်းတိၵ်းၼၼ်ႉၼႃႇ။ ဢမ်ႇပဵၼ်ႁဵတ်းတြႃးႁႂ်ႈပွၵ်ႈဢႃႈ။ မၼ်းၼင်ႈမိူဝ်ႈလႂ် ၶုၵ်းၸႂ်လႆႈလုၵ်ႈယူႇတိၵ်းတိၵ်းၼၼ်ႉၼႃႇ။ ပႄႉတူဝ်ပႄႉၸႂ် ပေႃးတေႁဵတ်းတႄႉ သမ်ႉၵူဝ်တၢႆၼၼ်ႉၵႃႈႁဝ်းဝႃႈ။ ပေႃးဢမ်ႇႁဵတ်းတႄႉတႄႉ ၵေႃႈသမ်ႉၸႂ်တိတ်းလုၵ်ႈယူႇတိၵ်းတိၵ်း။ ၵမ်းၼႆႉ မၼ်းၸုၼ်ႉဢဝ်ဝႃႈ တတ်းပႅတ်ႈဢဝ်ဝႃႈ လုၵ်ႈၼၼ်ႉ တတ်းပႅတ်ႈတၢၼ်ႇယူဝ်းသိၼ်ႇဢဝ်ဝႃႈ ၵဝ်ဢမ်ႇမီးလုၵ်ႈဢဝ်ၼၼ်ႉၼႃႇ။ ႁဝ်းဢွၼ်ၵၼ်မႃးႁဵတ်းမိူဝ်ႈလဵဝ်ၼႆႉ ပေႃးၶုၵ်းၸႂ်လုၵ်ႈၵေႃႈ ဢမ်ႇမီးလုၵ်ႈၼၼ်ႉၼႃႇ။ ၶုၵ်းၸႂ်လႆႈႁိူၼ်းၵေႃႈ ဢမ်ႇမီးႁိူၼ်းၼၼ်ႉၼႃႇ။ ႁဝ်းတေလႆႈမေႃတႅပ်းတတ်း မိူၼ်ၼင်ႇ မႄႈၸဝ်ႈၵတ်ႉသပၼႆႉ။ ပေႃးဝႃႈ မႄႈၸဝ်ႈၵတ်ႉသပ ႁဵတ်းတြႃးၼႆႉ ႁဵတ်းၸိူင်ႉၼၼ် ဢဝ်တင်းၶိုၼ်းဢဝ် ပေႃးထိုင်မိူင်းလႅင်းမႃး ပဵၼ်ၸဝ်ႈရႁၢၼ်းတႃႇၵမ်းလဵဝ်ဢႃႈ။ ဢၼ်ၼႆႉ ၵူၼ်းႁဝ်းၵူႈၵေႃႉၼႆႉ မၼ်းမီးတၢၼ်ႇယူဝ်းသိၼ်ႇမိူၼ်ၵၼ်ၵူႈၵေႃႉၵေႃႉ။ ဢၼ်လႂ်တီႈမၼ်းမႃးၼႄၸၢၵ်ႈယႃႉၵဝ်းႁဝ်းၼၼ်ႉ ဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႇၼၼ်ႉ ႁဝ်းလူဝ်ႇႁဵတ်းမိူၼ်ၼင်ႇ မႄႈၸဝ်ႈၵတ်ႉသပ။ ၵမ်းၼႆႉ ထိုင်တီႈပဵၼ်ၸဝ်ႈရႁၢၼ်းတႃႇမႃးၼႆႉ ထိုင်တီႈႁူႉဝႃႈ ဢေႃႈ တီႈတႄႉၼႆႉ လုၵ်ႈၵဝ်ၼႆႉ ပၼ်တြႃးၵဝ်လူးၼႆ ၼႆဝႃႈ။ ၵိုင်ႇတၢၼ်ႇဢၼ် မၼ်းၸဝ်ႈႁေႃးတြႃးၵတ်ႉၶႅၼ်ႇ ၵိုင်ႇတၢၼ်ႇတီႈဢၼ် မၼ်းၸဝ်ႈၼႆႉ သင်ႇသွၼ်ၵဝ်တႄႉဢႃႈ ၼႆဝႃႈ။ မၼ်းၸင်ႇတေႁူႉ ထိုင်တီႈပဵၼ်ရႁၢၼ်းတႃႇမႃးယဝ်ႉၵေႃႈ ဢၼ်ၼႆႉ ပေႃးႁဝ်းတေလဝ်ႈၵႂႃႇ မၼ်းတေႁိုင်ၵႂႃႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ၼႆၼင်ႇႁိုဝ်လႄႈ ႁဝ်းပေႃးတေမီးႁႅင်းတူဝ်ႁႅင်းၸႂ်ၼၼ်ႉ ႁဝ်းယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇၽၢႆႇပုၼ်ႉ တီႈၽၢၼ်ႇလိပ်းၵေႃႈယဝ်ႉ ၽၢၼ်ႇတၢႆၵေႃႈယဝ်ႉ ဢၼ်လမ်ႇလွင်ႈႁဝ်းတႄႉ ႁဝ်းလူဝ်ႇတူၺ်းတူဝ်ႁဝ်း ၸႂ်ႁဝ်း ဢၼ်လႂ်တီႈမၼ်းမႃးၼိပ်ႉၸၢၵ်ႈယႃႉၵဝ်းဝႆႉယူႇသေႇသေႇၼၼ်ႉ ႁဝ်းလူဝ်ႇမေႃၵွၵ်းဢွၵ်ႇတိၵ်းတိၵ်း။ ႁဝ်းယႃႇပေဢဝ်ၵဵပ်းသိမ်းဝႆႉ ယႃႇပေဢဝ်မွင်ဝႆႉတိၵ်းတိၵ်း။ မၼ်းတေၼဝ်ႈ မၼ်းတေတူႇၵႂႃႇၵူၺ်းၼင်ႇၵဝ်ႇ မၼ်းဢမ်ႇလီ။ လူဝ်ႇဢဝ်ဢွၵ်ႇတိၵ်းတိၵ်းဢႃႈ။ ဢၼ်လႂ်တီႈမၼ်းဝႅၵ်ႇဝႆႉ ဢၼ်လႂ်တီႈမၼ်းမီးဝႆႉၼမ်ၼၼ်ႉ ၼႆဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇဢဝ်ဢွၵ်ႇ ဢမ်ႇၸႂ်ႈဢဝ်ၶဝ်ႈ။ ပေႃးၵဵပ်းဝႆႉၼမ်ၵေႃႈ တုၵ်ႉၶၼမ်ဢိူဝ်ႈ။ မီးၼမ်တုၵ်ႉၶၼမ် မီးၵႄႇတုၵ်ႉၶၵႄႇ။ ပေႃးမၼ်းဢမ်ႇမီးၵေႃႈ ဢမ်ႇမီးလွင်ႈတၢင်းတုၵ်ႉၶ။ ႁၵ်ႉၼမ်တုၵ်ႉၶၼမ် ႁၵ်ႉၵႄႇတုၵ်ႉၶၵႄႇ။ ပေႃးဢမ်ႇမီးလွင်ႈတၢင်းႁၵ်ႉၼမ်ၵေႃႈ ဢမ်ႇတုၵ်ႉၶၼမ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇၸုၼ်ႉ လူဝ်ႇၽႃႈ လူဝ်ႇဝၢင်းပႅတ်ႈသဵင်ႈသဵင်ႈ ဢဝ်ဢွၵ်ႇပႅတ်ႈသဵင်ႈသဵင်ႈ။ တီႈဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႇၼၼ်ႉ တၢင်းၼွၵ်ႈလႄႈသင် တေႃႇထိုင်ပေႃးမႃးႁွတ်ႈတၢင်းၼႂ်း မႃးတီႈတူဝ်တီႈၸႂ် မႃးတီႈၸဵပ်း ၼႆၵေႃႈယဝ်ႉဢႃႈ။ ဢဝ်ဢွၵ်ႇ ဢဝ်ဢွၵ်ႇ ဢဝ်ဢွၵ်ႇတိၵ်းတိၵ်း။ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်ႇမၼ်းပူၼ်ႉတီႈ။ ၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႂ်းပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ထိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ယဵၼ်း တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။